မိူဝ်ႈတၢင်းဝၼ်းလီပီမျၢတ်ႈ မိူဝ်ႈၼႆႉ ပီသႃႇသၼႃႇၽြႃးပဵၼ်ၸဝ်ႈႁဝ်း ႁိူင်းမႂ်ႇယႂ်ႇၸိုၼ်ႈၶိုၼ်ႈၼႆႉမႃး 2569 ဝႃႇ။ လၵ်းၼီႈပီတႆးႁဝ်း မႂ်ႇၸိုၼ်ႈၶိုၼ်ႈၼႆႉမႃး 2119 ၼီႈ၊ ပီၵေႃးၸႃႇ 1387 ၶု။ ဢုတုဝသၼ်ႇတၶၢဝ်းၽူၼ် လိူၼ် 10 မႂ်ႇၸိုၼ်ႈၶိုၼ်ႈၼႆႉမႃး 11 ၶမ်ႈၵေႃႈတၼ်း 11 ဝၼ်းၵေႃႈႁွတ်ႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ႁဝ်းၶႃႈထွမ်ႇထမ်းတြႃးဢၼ်ဝႃႈၼႆႉ ပိူင်လူင်မၼ်းတႄႉ ႁဝ်းလူဝ်ႇၶဝ်ႈၸႂ်တြႃး။ ႁဝ်းလူဝ်ႇႁဵတ်းသင်ၵေႃႈ ႁဝ်းလူဝ်ႇၶဝ်ႈၸႂ်တြႃး။ ပေႃးဝႃႈ ၸႂ်ႁဝ်းဢမ်ႇပျေႃႇ ၼင်ႈလႄႈဢမ်ႇသင်ႇထုၵ်ႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၸဵပ်းၸဵပ်းမူၺ်ႈမူၺ်ႈ ပေႃးၼႆၸိုင် ၸႂ်ႁဝ်းၼၼ်ႉ ၸွင်ႇတေၸပ်းတြႃး၊ မၼ်းၸပ်းတြႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈထွမ်ႇတြႃးၼႆႉ ႁဝ်းလူဝ်ႇၸႂ်ၸပ်းတြႃးႁႄ သၢၵ်ႈသႃႇလူမ်ၸႂ်ၸိူင်ႉႁိုဝ်ၼႆၵေႃႈ ထွမ်ႇထမ်းတြႃး ၼင်ႈႁႂ်ႈထွမ်ႇထမ်းတြႃးၵႂႃႇလႆႈယူႇ။ မိူၼ်ၸိူင်ႉၼင်ႇမိူင်းႁဝ်းၼႆႉ မၼ်းပဵၼ်ၽိင်ႈထုင်း၊ မၼ်းပဵၼ်သင်ၵေႃႈ မၼ်းပဵၼ်ၽိင်ႈထုင်း။ မိူၼ်ၸိူင်ႉၼင်ႇမိူင်းႁဝ်းၼႆႉ ပေႃးလႅၼ်းတိၼ်ၸူးၶဵင်ႇၽြႃး ပေႃးလႅၼ်းတိၼ်ၸူးသြႃႇသင်ႇၶႃႇၸဝ်ႈၶဝ်ၼႆ ႁဝ်းဝႃႈမၼ်းလိူင်းၼႆ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းလိူင်းၼႃႇ ဢမ်ႇလီၼႆ ပဵၼ်ၸိူင်ႉၼၼ်။ ၵူၺ်းၵႃႈ ပေႃးၸဝ်ႈၶဝ်ၵႂႃႇတူၺ်းမိူင်းသီႇႁူႇၶဝ်သမ်ႉ ဢမ်ႇၸႂ်ႈၸိူင်ႉၼၼ်။ မိူင်းသီႇႁူႇၶဝ်ၼႆႉ တေလႆႈဝၢႆႇၼႃႈၸူးၽြႃးပဵၼ်ၸဝ်ႈ တေလႆႈႁဵတ်းသင်ၵေႃႈ။ ပေႃးၶဝ်မႃးၼင်ႈထွမ်ႇတြႃးၵေႃႈယဝ်ႉ ၶဝ်ၼင်ႈဝႆႈၽြႃးၵေႃႈယဝ်ႉ တိၼ်ၶဝ်လႅၼ်းၵႂႃႇၸူးၽြႃးပဵၼ်ၸဝ်ႈၵမ်းလဵဝ် ဝၢႆႇၸူးၽြႃးပဵၼ်ၸဝ်ႈၼႆႉ။ ၵမ်းၼႆႉ ပေႃးတေၵႂႃႇထၢႆႇၸႅပ်းႁၢင်ႈၸူးၸွမ်းၽြႃးပဵၼ်ၸဝ်ႈ ဝႃႈၼႆ မိူင်းႁဝ်းၼႆႉ ႁဝ်းၵႂႃႇယူႇပႃႈၼႃႈၽြႃးပဵၼ်ၸဝ်ႈႁေလႄႈ ထၢႆႇႁေၼႆ ပိူၼ်ႈဝႃႈသင် ၸွင်ႇၸႂ်ႈဢမ်ႇၸႂ်ႈ။ မိူင်းၶဝ်ၼၼ်ႉလႆႈ တေဢမ်ႇလႆႈၵွင်ႈလင်ၸူးၽြႃးပဵၼ်ၸဝ်ႈ သမ်ႉဝႃႈၼႆ။ သမ်ႉတေလႆႈႁဵတ်းသင်ၼႆ ပေႃးႁဝ်းၵႂႃႇဝႆႈၽြႃးပဵၼ်ၸဝ်ႈၼႆ ႁဝ်းၶႂ်ႈထၢႆႇၸႅပ်းႁၢင်ႈၸူးၽြႃးပဵၼ်ၸဝ်ႈၼႆ ႁဝ်းတေလႆႈဢဝ်ၶၢင်ႈႁဝ်းပၼ်ၼႆ ဝႆႈၸူးႁေ ယူႇတၢင်းၼႂ်းထၢႆႇမႃး ၸိူင်ႉၼၼ်။ လႄႈ သင်ဝႃႈ ၶဝ်သမ်ႉဝူၼ်ႉၸိူင်ႉႁိုဝ်ၼႆ ၶဝ်သမ်ႉဝူၼ်ႉဝႃႈ တေဢမ်ႇလႆႈၵွင်ႈလင်တေႃႇၸူးၽြႃးပဵၼ်ၸဝ်ႈ၊ တေလႆႈဝၢႆႇၼႃႈၸူးၽြႃးပဵၼ်ၸဝ်ႈ၊ တိၼ်တႄႉ ၶႂ်ႈလႅၼ်း ၶႂ်ႈၼင်ႈ ၶႂ်ႈၵုတ်ႇ ၶႂ်ႈယဝ်ႉ ၶႂ်ႈၼင်ႈ ၶႃတၢင်ႇသၢႆႉ သၢႆႉတၢင်ႇၶႂႃ ၼင်ႈၸိူင်ႉႁိုဝ်ၵေႃႈယဝ်ႉ ၶႂ်ႈၼင်ႈၶုပ်ႉၶဝ်ႇၵေႃႈယဝ်ႉ ယူႇတီႈၸႂ်ႁဝ်းၼႆႉ။ ၵူၺ်းၵႃႈ တေလႆႈဝၢႆႇၼႃႈၸူးၽြႃးပဵၼ်ၸဝ်ႈၼႆႉ ဢၼ်ၼႆႉပဵၼ်မိူင်းထုင်းမိူင်းၶဝ်ၼေႃႈ။ ၸင်ႇဝႃႈ မိူဝ်ႈၼႆႉ ၸဝ်ႈတေမႃးဢဝ်တြႃးသင်လႄႈ သၽၢၵ်ႇတွၼ်ႈပၼ် ယေႃးၵီႇႁဝ်းၶဝ်လႃႇ ပေႃးၼႆၸိုင် တေဢဝ်ဢၼ်ၽြႃးပဵၼ်ၸဝ်ႈႁေႃးတီႈၼႂ်း သင်ႇၶႃႇတိၵၼ်ႇတသုတ်ႉတၼ်ႇၼႆႉသေလႄႈ မႃးၽၢၵ်ႇတွၼ်ႈပၼ် ယေႃးၵီႇႁဝ်းၶဝ်။ တီႈၼႂ်း သင်ႇၶႃႇတိၵၼ်ႇတသုတ်ႉတၼ်ႇၼၼ်ႉ ၽြႃးပဵၼ်ၸဝ်ႈဝႃႈႁိုဝ်ၼႆ ၼႂ်းၵဝ်ႈပိူင်ၵဝ်ႈမဵဝ်းၼႆႉ သင်ဝႃႈမီးၸႂ် မီးယူႇၼႂ်းၸႂ်သူ ပေႃးၼႆၸိုင် သမ်ႉဝႃႈသူယိပ်းၸဵင်ႇသၢင်ႇၵၢၼ်းၵဝ်ၽြႃးပဵၼ်ၸဝ်ႈ၊ သမ်ႉဝႃႈသူယဵပ်ႇသူၼ်ႈၵဝ်ၽြႃးပဵၼ်ၸဝ်ႈၵေႃႈ တူဝ်သူၵႂႃႇၸမ်ၵဝ်ၵေႃႈ ၸႂ်သူၼၼ်ႉ မၼ်းၵႆၵဝ်ၼႃႇ ၼႆဝႃႈ။ ၼႂ်းၵဝ်ႈပိူင်ၵဝ်ႈမဵဝ်းၼၼ်ႉ သင်ဝႃႈဢမ်ႇမီးၼႂ်းၸႂ်သူ ပေႃးၼႆတႄႉ တင်းသူလႄႈတင်းၵဝ်ၽြႃး ယၢၼ်ၵၼ်လၢႆပၢၵ်ႇယူႇသၼႃႇၵေႃႈ တူဝ်သူၵႆၵဝ်ၵေႃႈ ၸႂ်သူၸမ်ၵဝ်ယူႇ။ ႁူဝ်ၶေႃႈတြႃးမိူဝ်ႈၼႆႉ ႁဝ်းသႂ်ႇဝႃႈ တူဝ်ၵႆၵေႃႈ ၸႂ်ၸမ်ယူႇ၊ ဝႃႈၵေႃႈ တူဝ်ၵႆၵေႃႈ ၸႂ်ၸမ်ယူႇ။ ဝႃႈလႆႈထႅင်ႈၵမ်းၼိုင်ႈ၊ တူဝ်ၵႆၵေႃႈ ၸႂ်ၸမ်ယူႇ ၼႃႇ ၼေႃႈ။ ၼႂ်းၼၼ်ႉ ဝႃႈႁိုဝ်လႃႇ၊ မၢႆၼိုင်ႈ တူဝ်ၵႆၵေႃႈ ၸႂ်ၸမ်ယူႇၼႆ တွင်းဝႃႈ ယေႃးၵီႇႁဝ်းၶဝ် မိူဝ်ႈလဵဝ်ၼႆႉ ႁဝ်းပဵၼ်တပႄးၽႂ်လႃႇၼႆ ပဵၼ်တပႄးၸဝ်ႈသြႃႇသုၶမ်း ၸွင်ႇၸႂ်ႈ။ ၸဝ်ႈသြႃႇသုၶမ်းမီးၵေႃႈလီ ၸဝ်ႈသြႃႇသုၶမ်းဢမ်ႇမီးၵေႃႈလီၼႆ ႁဝ်းလူဝ်ႇလႆႈထွမ်ႇမၼ်းၸဝ်ႈႁႃႉ ဢမ်ႇလႆႈထွမ်ႇႁႃႉ။ ႁဝ်းလူဝ်ႇလႆႈထွမ်ႇၶေႃႈသင်ႇသွၼ်မၼ်းၸဝ်ႈ၊ ႁဝ်းလူဝ်ႇလႆႈၸွမ်းပၵ်းပိူင်မၼ်းၸဝ်ႈ၊ ႁဝ်းလူဝ်ႇလႆႈႁဵတ်းၸွမ်းၼင်ႇမၼ်းၸဝ်ႈတမ်းဝၢင်းပၼ်ႁဝ်းၼၼ်ႉ ပေႃးၼႆၸိုင် မၼ်းၸဝ်ႈၵႆႁဝ်းၵေႃႈယဝ်ႉ မၼ်းၸဝ်ႈၸမ်ႁဝ်းၵေႃႈယဝ်ႉၼႆ ပေႃးႁဝ်းမီးၸႂ် ပေႃးႁဝ်းထွမ်ႇသူပ်းဢဝ်ၵႂၢမ်းမၼ်းၸဝ်ႈ ပဵၼ်တပႄးလုၵ်ႈၼွင်ႉလီမၼ်းၸဝ်ႈ ပေႃးၼႆၸိုင် တူဝ်ႁဝ်းၵႆမၼ်းၵေႃႈ ၸႂ်ႁဝ်းၸမ်မၼ်းဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ တူဝ်ႁဝ်းၵႆမၼ်းၵေႃႈ ၸႂ်ႁဝ်း ၸႂ်မဵတ်ႉတႃႇႁဝ်းၼၼ်ႉ ၸမ်မၼ်း ၸႂ်ႈၼေႃႈ။ ၸင်ႇဝႃႈ ၸဝ်ႈသြႃႇမီးၵေႃႈလီ ဢမ်ႇမီးၵေႃႈလီ ၸွမ်းၼင်ႇ ၼႃႈၵၢၼ်ယေႃးၵီႇၶဝ်မီးၼၼ်ႉ ၸွင်ႇလူဝ်ႇႁဵတ်းႁႃႉ ဢမ်ႇလူဝ်ႇႁဵတ်းႁႃႉ၊ လူဝ်ႇႁဵတ်းဢေႃႈ။ ၼႂ်းၵဝ်ႈပိူင်ၵဝ်ႈမဵဝ်းၼၼ်ႉ မၢႆၼိုင်ႈပဵၼ်သင်လႃႇၼႆ ဢပိၵ်ႉၸႃႇ။ မၢႆၼိုင်ႈၼႆႉဝႃႈၵေႃႈ ဢပိၵ်ႉၸႃႇၼႆႉ ၵႂၢမ်းတႆးပွင်ႇဝႃႈ ၸႂ်ဢၼ်ၶႂ်ႈလႆႈၶူဝ်းၶွင်လၢႆပိူၼ်ႈ။ ၸႂ်ဢၼ်ၶႂ်ႈလႆႈႁႃႉ၊ ၸႂ်ဢၼ်ၶႂ်ႈလႆႈၶူဝ်းၶွင်လၢႆပိူၼ်ႈ၊ ၸႂ်ဢၼ်ၶႂ်ႈမၢပ်ႇၶႂ်ႈမႆ ၶႂ်ႈတဵၵ်းၶႂ်ႈငႅၼ်းပိူၼ်ႈ ႁႂ်ႈလႆႈၶူဝ်းၶွင်ပိူၼ်ႈၼႆ ၸႂ်မဵဝ်းၼၼ်ႉ ဢမ်ႇၸွင်ႇၶႅမ်ႉၼႆ၊ ဢမ်ႇၶႅမ်ႉ။ ၵႂၢမ်းတႆးဝႃႈၸိူင်ႉႁိုဝ်ၼႆ ၵိၼ်ၶွင်ပိူၼ်ႈတႄႉ လၼ်းၵၼ်းၸုၵ်းထူင်မၼ်း မိုဝ်းသၼ်ႇ ၼႆဝႃႈ။ ဝႃႈလႆႈလူး၊ ၵိၼ်ၶွင်ပိူၼ်ႈတႄႉ လၼ်းၵၼ်း ၸုၵ်းထူင်မၼ်း မိုဝ်းသၼ်ႇ။ မၢင်ၸိူဝ်းၼႆႉ ပဵၼ်လူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၵိၼ်ၶွင်ပိူၼ်ႈၼႆ ဝႆးႁႃႉ ဢမ်ႇဝႆးႁႃႉ။ ၵူၼ်းမဵဝ်းၼၼ်ႉ ၸွင်ႇၶႅမ်ႉ။ ၵူၼ်းဢၼ်မီးၸႂ်ၶႂ်ႈပႅတ်ႉလႅၼ် မၢပ်ႇမႂ်ဢဝ်ၶူဝ်းၶွင်လၢႆပိူၼ်ႈ၊ မီးၸႂ်ၶႂ်ႈၵျေႃးၵိၼ်ၶူဝ်းၶွင်ပိူၼ်ႈၼႆ ၸႂ်မဵဝ်းၼၼ်ႉ ပိူၼ်ႈဝႃႈ ၵူၼ်းမဵဝ်းၼၼ်ႉ ပိူၼ်ႈႁွင်ႉဝႃႈႁၢင်ႈၼႆ ဢပိၵ်ႉၸႃႇ။ ၸႂ်မဵဝ်းၼၼ်ႉ ၸွင်ႇၶႅမ်ႉ။ ႁဝ်းယူႇၼႂ်းလေႃးၵ ၸွင်ႇပိူၼ်ႈၶႂ်ႈဢိၼ်ၵေႃႉႁဝ်း။ တွင်းဝႃႈ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ်ၼႆ ပေႃးမီးၸႂ်ဢပိၵ်ႉၸႃႇ ၶႂ်ႈလႆႈၶူဝ်းၶွင်လၢႆပိူၼ်ႈ ၶႂ်ႈမၢပ်ႇၶႂ်ႈမႆ ၶႂ်ႈဢဝ်ၶူဝ်းၶွင်ပိူၼ်ႈ ပေႃးၼႆၸိုင် ယူႇၼႂ်းလေႃးၵၵေႃႈ တႆးၵေႃႉၵေႇ ၸွင်ႇၸႂ်ႈဢမ်ႇၸႂ်ႈ။ တွင်းဝႃႈ ယူႇၼႂ်းလေႃးၵၵေႃႈ တႆးၵေႃႉၵေႇ ယူႇလၢတ်ႈၶိုၼ်းၼႂ်းထမ်ႇမၵေႃႈ မၼ်းလီ တွင်းဝႃႈ ၽြႃးပဵၼ်ၸဝ်ႈဝႃႈ ပေႃးသူမီးၸႂ်ဢပိၵ်ႉၸႃႇ ၶႂ်ႈလႆႈၶူဝ်းၶွင်လၢႆ ၶႂ်ႈမၢပ်ႇၵိၼ်မႂ်ၵိၼ်ပိူၼ်ႈ ပေႃးၼႆတႄႉၵေႃႈ သမ်ႉဝႃႈသူယိပ်းၸဵင်ႇသင်ႇၵၢၼ်းၵဝ်ၽြႃးပဵၼ်ၸဝ်ႈ သမ်ႉဝႃႈသူယိပ်းသူၼ်းၵဝ်ၽြႃးပဵၼ်ၸဝ်ႈၵေႃႈ တူဝ်သူၸမ်ၵဝ်ၵေႃႈ ၸႂ်သူၼႆႉမၼ်းၵႆၼႃႇ။ ပေႃးဢမ်ႇမီးၸႂ်ဢပိၵ်ႉၸႃႇ ဢမ်ႇမီးၸႂ်ၶႂ်ႈမၢပ်ႇၶႂ်ႈမႆ ၶႂ်ႈၵျေႃး ၶႂ်ႈပႅတ်ႉ ၶႂ်ႈလိင်ႇ ၶႂ်ႈလႅၼ်ပိူၼ်ႈ ပေႃးၼႆၸိုင် ယူႇၼႂ်းလေႃးၵၵေႃႈၶႅမ်ႉ ၼႂ်းထမ်ႇမၵေႃႈႁၢင်ႈလီ။ ပေႃးသူဢမ်ႇမီးၸႂ်ၸိူင်ႉၼၼ်တႄႉၵေႃႈ သူယၢၼ်ၵႆၵဝ် ၽြႃးပဵၼ်ၸဝ်ႈလၢႆပၢၵ်ႇယူႇသၼႃႇၵေႃႈ တူဝ်သူၵႆၵဝ်ၵေႃႈ ၸႂ်သူၸမ်ၵဝ်ၽြႃးယူႇၼႆ ပွင်ႇဝႃႈႁိုဝ် တူဝ်ၵႆၵေႃႈ ၸႂ်ၸမ်ယူႇ။ မၢႆၼိုင်ႈၼႆႉဝႃႈၵေႃႈ ဢပိၵ်ႉၸႃႇ ဢပိၵ်ႉၸႃႇ တွင်းဝႆႉၼႃႇ။ ၵႃႈၼႆႉသမ်ႉ ဢပိၵ်ႉၸႃႇလႄႈ ဢိၵ်ႉၸႃႇ ဢမ်ႇမိူၼ်ၵၼ်။ တႄႉတွင်းဝႆႉ ဢပိၵ်ႉၸႃႇ ဢၼ်ဝႃႈမိူဝ်ႈၵႆႈၼႆႉ ပဵၼ်ၸႂ်ဢၼ်ၶႂ်ႈလႆႈၶူဝ်းၶွင်လၢႆပိူၼ်ႈ ဢၼ်ၶႂ်ႈမၢပ်ႇၶႂ်ႈမႆ ၶႂ်ႈၵျေႃး ၶႂ်ႈပႅတ်ႉ ၶႂ်ႈလႅၼ်ဢၼ်ပိူၼ်ႈၼၼ်ႉ ပိူၼ်ႈႁွင်ႉဢပိၵ်ႉၸႃႇ။ ၵႃႈၼႆႉ ၸႂ်ဢိၵ်ႉၸႃႇသမ်ႉ ၸႂ်သူၺ်ႈပိူၼ်ႈ။ ဢိၵ်ႉၸႃႇသမ်ႉပဵၼ်ၼင်ႇ ပေႃးပိူၼ်ႈႁၢင်ႈလီလိူဝ်ႁဝ်း ဢမ်ႇၼႃႇလူဝ်ႇပိူၼ်ႈ၊ ပေႃးပိူၼ်ႈၶိုၼ်ႈယႂ်ႇလိူဝ်ႁဝ်း ဢမ်ႇၼႃႇလူဝ်ႇပိူၼ်ႈ၊ ပေႃးပိူၼ်ႈမၢၵ်ႈမီးလိူဝ်ႁဝ်း ဢမ်ႇၼႃႇလူဝ်ႇပိူၼ်ႈ၊ ပေႃးပိူၼ်ႈၸိုဝ်ႈသဵင်ယႂ်ႇလိူဝ်ႁဝ်း ဢမ်ႇၼႃႇလူဝ်ႇပိူၼ်ႈ ၸွင်ႇမီးဢႃႈ မဵဝ်းၼၼ်ႉ မီးဢေႃႈ။ ၵူၺ်းၵႃႈ ႁဝ်းၸႂ်ဢမ်ႇၼႃႇလူဝ်ႇပိူၼ်ႈ ၸႂ်သူၺ်ႈပိူၼ်ႈၼႆၼႆ ၸဝ်ႈတႄႉဢမ်ႇႁူႉတူဝ် ၸွင်ႇႁဝ်းလိူတ်ႇမႆႈဢႃႈ။ ပိူၼ်ႈၼႆႉ ၵိၼ်ဝၢၼ်ၼွၼ်းလပ်းဢႃႈ ႁဝ်းလႆႈပဵၼ်ၽိုၼ်းပဵၼ်ၾႆးဢႃႈ ၸွင်ႇမႆႈပိူၼ်ႈႁႃႉ မႆႈႁဝ်းႁႃႉ ၸွင်ႇၶႅမ်ႉ ၶႅမ်ႉ ဢဝ်ၸွင်ႇဝႃႈ ဢပိၵ်ႉၸႃႇၵေႃႈဢမ်ႇလီ ဢိၵ်ႉၸႃႇၵေႃႈဢမ်ႇလီ ၸွင်ႇၸႂ်ႈ။ ဢဝ်ၸွင်ႇဝႃႈ မႆႈ ၸဝ်ႈၶႂ်ႈလၢတ်ႈၵေႃႈ ဢပိၵ်ႉၸႃႇၼေႃႈ။ ၵႃႈၼႆႉ မၢႆသွင်ၼႆႉ သမ်ႇယေႃးၸိၼ်ႇ မၢႆသွင်ၼႆႉၵေႃႈ သမ်ႇယေႃးၸၼ ပွင်ႇဝႃႈ ၸႂ်ၸပ်းပႅၼ်း ပွင်ႇဝႃႈႁင် ပေႃးၸႂ်ၸပ်းပႅၼ်းႁဝ်းလိူင်ႇၼႆၵေႃႈ ဢမ်ႇၸၢင်ႈၵႂႃႇတၢင်းလႂ်လူး ၸွင်ႇၸႂ်ႈဢမ်ႇၸႂ်ႈ။ ၵႂႃႇလႄႈ ပိူၼ်ႈဢဝ်ၽုၺ်ႇပၢင်တြႃးတီႈဝတ်ႉမိူင်းပၢတ်ႇဢေႃႈ လူဝ်ႇဢဝ်ထူဝ်ႇလိၼ် ၸွင်ႇၸၢင်ႈမႃး။ လၢၼ်ၶဝ်ပႆႇယႂ်ႇ ပေႃးဝႃႈ ဢူႈမႄႈၶဝ်ၵေႃႈ ဢဝ်ထူဝ်ႇလိၼ်ၵေႃႈ လူဝ်ႇဢဵၼ်ၵေႃႉလၢၼ် ၸွင်ႇၸၢင်ႈမႃး ၸၢင်ႈမႃး ၸႂ်ႈၼႆလႃႇ။ ၵႃႈၼႆႉ မၢင်ၸိူဝ်း ၸႂ်ၸပ်းပႅၼ်း ပေႃးၸႂ်ၸပ်းပႅၼ်း ပေႃးၼႆၸိုင် မႃး ယႃႇဝႃႈမႃးၶဝ်ႈပၢင်တြႃး ပိူၼ်ႈၵႂႃႇဝႆႈၽြႃး တၢင်းတႂ်ႈတၢင်းၼိူဝ်ၵေႃႈ မၼ်းဢမ်ႇၸၢင်ႈၵႂႃႇ ၵႂႃႇတၢင်းယၢၼ်ၼႆၵေႃႈ ဢမ်ႇၸၢင်ႈၵႂႃႇၵွၼ်ႇၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ၸပ်းပႅၼ်း ၸႂ်ၸပ်းဢၼ်ၼႆႉ ၸႂ်ၸပ်းဢၼ်ၼႆႉ မၢင်ၸိူဝ်းၼႆႉ တေမႃးၶဝ်ႈပၢင်တြႃးၼႆႉ သမ်ႉဢမ်ႇတမ်းၸႂ်တီႈႁိူၼ်းလူး ဢမ်ႇတမ်းၸႂ်လုၵ်ႈတမ်းၸႂ်လၢၼ် ပေႃးပဵၼ်လုၵ်ႈယိင်းဢွၼ်ႇၵေႃႈ ၵူင်ၵႃႇလီႇ ပေႃးၵေႃႈလုၵ်ႈၸၢႆးဢွၼ်ႇၵေႃႈ ၵူင်ၵႃႇလီႇ ၸႂ်တိတ်းလုၵ်ႈၸႂ်တိတ်းလၢၼ် ပေႃးၼႆ ၸွင်ႇၸၢင်ႈမႃး။ ၵႃႈၼႆႉ ပေႃးၸၢင်ႈမႃးၼႆ ၵႂႃႇႁႃၸွမ်းၵၼ် တင်းလုၵ်ႈတင်းလၢင်းပႃးမႃး ၵႃႈၼႆႉ မႃးပၢင်တြႃး မႃးယဝ်ႉၼႆ သမ်ႉမႃးယၢင်ႈမႃးၽႅဝ်ၼႂ်းပၢင်တြႃးၼႆႉ ၵေႃႈပၵႃႉၶဝ်တေမႃးတမ်းၸႅၼ်ႇတီႈၼင်ႈ တၢင်းၼႆႉတေလႆႈၼင်ႈ 11 ၵေႃႉ တၢင်းၼႆႉတေလႆႈၼင်ႈ 11 ၵေႃႉ ပိူၼ်ႈဝႃႈတမ်းပၼ်တီႈၼင်ႈ။ ၵမ်းၼႆႉ ဢၼ်ၶႃမႄႈလုၵ်ႈမႃးၸွမ်းၵၼ် ၵမ်းၼႆႉ ႁိုဝ် ပိူၼ်ႈမႃးၸႅၵ်ႇၵေႃႉၵႂႃႇၸပ်းၸဵင်တၢင်းပုၼ်ႉ ၵေႃႉၵႂႃႇၺႃးၸဵင်တၢင်းပုၼ်ႉ ၺႃးတီႈလဵဝ်ၵၼ် ၵမ်းၼႆႉ သမ်ႉၶႂ်ႈၽၢတ်ႇၵၼ်လႆႈၶႃႈ ႁဝ်းၼင်ႈႁိမ်းၸၼ်ၵေႃႈလႆႈၶႃႈ ၶႂ်ႈၽၢတ်ႇလုၵ်ႈၽၢတ်ႇလၢၼ် ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈၵေႃႈပၵႃႉၶဝ်ဝႃႈ ၵေႃႈပၵႃႉၶဝ်ဝႃႈ ႁိုဝ်ၼႆ ၵေႃႈပၵႃႉၶဝ်ဝႃႈ ၸွမ်းၼင်ႇပိူင်ပၢင်တြႃးႁဝ်းမီး တၢင်းၼႆႉပိူၼ်ႈတေလႆႈၼင်ႈ 11 ၵေႃႉၵူၺ်း တၢင်းၼႆႉတေလႆႈၼင်ႈ 11 ၵေႃႉၵူၺ်း။ ၵမ်းၼႆႉ ၶဝ်ၵေႃႈဢမ်ႇလိူဝ်လႆႈ မႄႈႁႃတူၵ်းၸဵင်ၼၼ်ႉ လုၵ်ႈႁႃတူၵ်းၸဵင်ၼၼ်ႉ ပိူၼ်ႈယူႇၵႆၵႆ ငွၵ်းတူၺ်းၵၼ်ၼႆလႄႈ ယဝ်ႉၵမ်းၼႆႉ ဢမ်ႇလိူဝ်ၼင်ႈတြႃး ပေႃးၼင်ႈတြႃးၼႆ မၢင်ၸိူဝ်းဝႃႈႁဵတ်းႁိုဝ်ၼႆ မၢင်ၸိူဝ်း မိူၼ်ၼင်ႇႁဝ်းမႃးၸွမ်းၵၼ် ၸဵတ်းၵေႃႉ ဝၢၼ်ႈႁဝ်းမႃးၸွမ်းၵၼ် ၸဵတ်းၵေႃႉၼႆ ၵမ်းၼႆႉ ၵႂႃႇၵိၼ်ၶဝ်ႈမူႇလဵဝ် ပိူၼ်ႈဢဝ်ဝႆႉႁူၵ်းၵေႃႉဝႆႉ ၵမ်းၼႆႉ တဵၵ်းၽိုတ်ႉ ၶႂ်ႈယူႇၸွမ်းၵၼ် လႆႈဢႃႈၶႃႈ ဢဝ်တၢင်ႇမႃးၵၼ်ၼႆၵေႃႈ လႆႈဢႃႈၶႃႈ။ ၵေႃႈပၵႃႉၶဝ်ဝႃႈ ပိူၼ်ႈႁဵတ်းၼၼ် ပၢင်တြႃးလူဝ်ႇမီးပိူင်ဢႃႈ လူဝ်ႇလႆႈၼင်ႈႁူၵ်းၵေႃႉဝႆႉ ဢမ်ႇၸၢင်ႈႁဵတ်းသင် ၵေႃႉၵႂႃႇၼင်ႈၵႃႈၼၼ်ႉၶႃႈလႄႈ လၵ်ႉထိူတ်ႉ လၵ်ႉထိူတ်ႉ ဢဝ်ၵႂႃႇၼင်ႈၼႃႈပုၼ်ႉ ၶိုၼ်းဝၢႆႇမႃးတၢင်းလင် ၼႆၼႄႇ။ ယေႃးၵီႇမဵဝ်းၼၼ်ႉ ၸွင်ႇၶႅမ်ႉ ၶႅမ်ႉ။ ယေႃးၵေႃႈလႆႈသမ်ႉယင်းဢဝ် ၼႆၵေႃႈလႆႈသမ်ႉ တင်းမႄႈတင်းလုၵ်ႈဢဝ် တင်းပေႃႈတင်းလုၵ်ႈ ၽၢတ်ႇၵၼ်လႆႈ ၵႂႃႇၵျွင်းသွမ်း ၵႂႃႇၵိၼ်ၶဝ်ႈၼႆၵေႃႈ တွႆႇၵၼ်ၵႂႃႇ ၵႂႃႇဢၢပ်ႇၼမ်ႉၵေႃႈ တွႆႇၵၼ် လူင်းၵႂႃႇၵၢင်ၸွင်ႈၼႆ ၵႂႃႇ လူင်းၵႂႃႇ ၵႃႈၼႆႉ ၵႂႃႇသုၵ်ႈၼႃႈသုၵ်ႈတႃၼႆႉ ၵႂႃႇၸွမ်းၵၼ် တိၵ်းတိၵ်း ပေႃးၼႆ ၼႂ်းၸႂ်မႃး မႄႈၵေႃႈၵုမ်ႇတိတ်းလုၵ်ႈ လုၵ်ႈၵေႃႈၵုမ်ႇတိတ်းမႄႈ ပေႃးၼႆ ၸွင်ႇတေတၼ်းတိတ်းတြႃး။ ပေႃးဢမ်ႇတၼ်းတိတ်းတြႃး ပေႃးၼႆ ၸွင်ႇတေၶဝ်ႈၸႂ်ၵၼ်တြႃး။ ဢမ်ႇၶဝ်ႈၸႂ်ၵၼ်တြႃး။ ယေႃးၵီႇမဵဝ်းၼၼ်ႉ ၵႂႃႇၸွမ်းၵၼ်ၼႃႇ ၵႂႃႇၵိၼ်ၶဝ်ႈ ၵႂႃႇၸွမ်းၵၼ် ၵႂႃႇၸွမ်းၵၼ်ၼႃႇ ၵႂႃႇဢၢပ်ႇၼမ်ႉၵေႃႈ ၵႂႃႇၸွမ်းၵၼ်ၼႃႇ ၵႂႃႇၽၢႆႇၼွႆႉၵေႃႈ ၵႂႃႇၸွမ်းၵၼ်ၼႃႇ ၵႂႃႇၽၢႆႇလူင်ၵေႃႈ ၸွမ်းၵၼ် ၵႂႃႇသုၵ်ႈၼႃႈၸွမ်းၵၼ် မႃးထွမ်ႇတြႃးၵေႃႈ တွႆႇၵၼ်လူင်းမႃးၼၼ်ႉ။ ယေႃးၵီႇမဵဝ်းၼႃႇ ပဵၼ်ယေႃးၵီႇသင်လႄႈ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ၸွမ်းလင်သွင်ၸဝ်ႈ ဢမ်ႇယၢၼ်ယၢဝ်း ႁွင်ႉမႅင်းမဝ်ႇယေႃးၵီႇ ၸွမ်းလင်သွင်ၸဝ်ႈ ဢမ်ႇယၢၼ်ယၢဝ်း ႁွင်ႉမႅင်းမဝ်ႇယေႃးၵီႇ။ ယေႃးၵီႇဢၼ်ၵေႃႈ မႅင်းမဝ်ႇ ပေႃးၶဝ်ဢွၵ်ႇမႃး ပေႃးၶဝ်ၵႅတ်းပိၵ်ႇၵၼ်ၼႆ ၵႂႃႇတင်းဝၼ်းသွင်တူဝ် သွင်တူဝ် ဢမ်ႇၸႂ်ႈ။ တွႆႇလွင်ႈၵႂႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးၼႆ ႁဝ်းယူႇၼႂ်းလေႃးၵႃႉၼႆႉ ပေႃးသမ်ႇယေႃးၸိၼ်ႇႁဝ်းၼမ် ၵႂႃႇဝႆႈၽြႃးဝႃႈ ၵႂႃႇၵၢၼ်တႆးတၢင်းၼိူဝ်ဝႃႈ ၵႂႃႇၵႃႉၵႂႃႇၶၢႆ တၢင်ႇတီႈတၢင်ႇတၢင်းဝႃႈၼႆ မၼ်းဢမ်ႇၸၢင်ႈၵႂႃႇလူး။ ပေႃးဢမ်ႇၸၢင်ႈၵႂႃႇၼႆ ၸွင်ႇတေမီးငိုၼ်းလႆႈ။ ႁဝ်းတေပွႆႇလုၵ်ႈလၢင်း ၵႂႃႇၶိုၼ်ႈႁဵၼ်း တၢင်ႇတီႈတၢင်ႇတၢင်းၵေႃႈ ဢမ်ႇသိုဝ်ႉပၼ်ၵႂႃႇ လုၵ်ႈလၢင်း ၸွင်ႇတေပေႃႇပိၺ်ႇၺႃႇလႆႈ။ ပေႃးၼႆ ႁဝ်းမႃးႁဵတ်းၵၢၼ်တြႃးၵေႃႈ ၵုမ်ႇၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼႆႉ ဢမ်ႇၶဝ်ႈၸႂ်တြႃးၼႆ ၸွင်ႇတေလႆႈတြႃးႁႃႉ။ ပေႃးၼႆ ၸႂ်ၸပ်းပႅၼ်ႇသမ်ႇယေႃးၸိၼ်ႇၼႆ ၼႂ်းလေႃးၵၵေႃႈ ၸွင်ႇလီ၊ ၼႂ်းထမ်ႇမၵေႃႈ ၸွင်ႇလီ။ တႄႉဝႃႈ ၸႂ်ၸပ်းပႅၼ်ႇၼႆ ၸွင်ႇၶႅမ်ႉ မၼ်းၶႅမ်ႉ။ ၽြႃးပဵၼ်ၸဝ်ႈဝႃႈ ပေႃးသူမီးၸႂ်သမ်ႇယေႃးၸိၼ်ႇ ၸပ်းပႅၼ်ႇလိူဝ်ပေႃးၼႆၸိုင် ၼႂ်းလေႃးၵၵေႃႈ ဢမ်ႇၶိုၼ်ႈယႂ်ႇ၊ ၼႂ်းထမ်ႇမ တေၵၢၼ်တြႃးၵေႃႈ ဢမ်ႇၸၢင်ႈ။ ၵူၼ်းဢၼ်မီးသမ်ႇယေႃးၸိၼ်ႇ ၸပ်းပႅၼ်ႇၼႃႇလႃႇၼၼ်ႉ ပေႃးၼႆၸိုင် သမ်ႇမႃႇသူယိပ်းၸဵင်ႇသင်ႇၵၢၼ်းၵဝ်ၽြႃးပဵၼ်ၸဝ်ႈ၊ သမ်ႇမႃႇသူယိပ်းသူၼ်းၵဝ်ၽြႃးပဵၼ်ၸဝ်ႈ ၸေႇတၵေႃႈ တူဝ်သူၸမ်ၵဝ်ၵေႃႈ ၸႂ်သူၼၼ်ႉ မၼ်းၵႆၵဝ်ၼႃႇ ၼႆဝႃႈ။ ပေႃးဝႃႈသူဢမ်ႇမီးၸႂ်ၸပ်းပႅၼ်ႇႁႅင်း ပေႃးၼႆၸိုင် ၼႂ်းလေႃးၵၼႆႉၵေႃႈ ဢမ်ႇဝႃႈၵၢၼ်ပၢႆးမၢၵ်ႈမီး ဢမ်ႇဝႃႈၵၢၼ်ပၢႆးပိၺ်ႇၺႃႇ ဢမ်ႇဝႃႈၵၢၼ်ၵႂႃႇလဵပ်ႈႁဵၼ်း ဢမ်ႇဝႃႈၵၢၼ်ၵႂႃႇဝႆႈၽြႃး ဝၢၼ်ႈတႂ်ႈမိူင်းၼိူဝ်ၵေႃႈ ၸၢင်ႈၵႂႃႇ။ ၵႂႃႇႁဵတ်းၵၢၼ်တြႃးၼႆၵေႃႈ ႁဝ်းဢမ်ႇၸႂ်ၸပ်းလုၵ်ႈလၢင်းၼၢင်းမေးၸဝ်ႈၽူဝ် ဢမ်ႇၸႂ်ၸပ်းၶဝ်ႈ ၸႂ်ၸပ်းငိုၼ်းႁႅဝ်းၼႆ ၸႂ်ၸပ်းတြႃးၼႆၵေႃႈ ၼႂ်းထမ်ႇမၵေႃႈ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ၸင်ႇဝႃႈ သမ်ႇယေႃးၸိၼ်ႇ ၽြႃးပဵၼ်ၸဝ်ႈဝႃႈ ပေႃးသူဢမ်ႇမီးၸႂ်ၸပ်းပႅၼ်ႇႁႅင်း ပေႃးၼႆၸိုင်ၵေႃႈ သမ်ႇမႃႇသူယၢၼ်ၵႆၵဝ် ၽြႃးပဵၼ်ၸဝ်ႈ လၢႆပၢၵ်ႇယူႇသၼႃႇၵေႃႈ တူဝ်သူၵႆၵဝ်ၵေႃႈ ၸႂ်သူၸမ်ၵဝ်ယူႇ။ ပွင်ႇဝႃႈ တူဝ်ၵႆၵေႃႈ ၸႂ်ၸမ်ယူႇ။ ပွင်ႇဝႃႈၵေႃႈ တူဝ်ၵႆၵေႃႈ ၸႂ်ၸမ်ယူႇ။ ပွင်ႇဝႃႈ မဵဝ်းၼႆႉၼႃႇ ပွင်ႇဝႃႈ ၵူၼ်းႁဝ်းၼႆႉ ၸႂ်ၸပ်းပႅၼ်ႇၼႆႉ လီၵူဝ်ႁႃႉ ဢမ်ႇလီၵူဝ်ႁႃႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးၸဝ်ႈရႁၢၼ်းပႃး ၼွင်ႉယိင်းမၼ်းမႃးလူႇတၢၼ်းသင်ႇၵၢၼ်း။ ၼွင်ႉယိင်းၵေႃႈမႃးလူႇတၢၼ်းသင်ႇၵၢၼ်း မိူဝ်ႈၽုၵ်ႈတႄႉ ၵဝ်လႆႈၼုင်ႈသင်ႇၵၢၼ်းမႂ်ႇဢွၼ်ႇႁေလႄႈ ၵႂႃႇတုင်းသွမ်းၼႆႉ ႁူဝ် ဢလိူၵ်ႈဢလီႇ ၵၢင်ၶိုၼ်းမႃး ဢဝ်ၸဝ်ႈလွၼ်ႇပႅတ်ႈလႄႈ ဢဝ်ၸဝ်ႈလွၼ်ႇၼႆႉ ၵမ်းၼႆႉ ၸႂ်ၸပ်းပႅၼ်ႇ ၵႂႃႇၸပ်းပႅတ်ႈသၢင်ႇၵၢၼ်းၼႆႉ တၢႆပဵၼ်မေးၼႆႉ ၸပ်းသၢင်ႇၵၢၼ်းဝႃႈ ဝႃႈၵဵဝ်ႇၶဝ် ယွၼ်ႉပိူဝ်ႈသၢင်ႇၵၢၼ်း ၸုမ်ႇပဵၼ်မေး ယွၼ်ႉၼႆ ၸွင်ႇၵိုင်ႇႁႃႉ။ ၸင်ႇဝႃႈ ႁဝ်းပဵၼ်ၵူၼ်းႁိူၼ်းၵူၼ်းယေး ဢၼ်ဝႃႈ ၸင်ႇဝႃႈ ၵူၼ်းႁိူၼ်းၵူၼ်းယေးၵေႃႈယဝ်ႉ ပဵၼ်သင်ႇၶႃႇ ယူႇၼႂ်းၵၢၼ်ၼႂ်းၵျွင်းၵေႃႈယဝ်ႉ မိူဝ်ႈၽွင်းၸမ်တၢႆၼၼ်ႉ မၼ်းလမ်ႇလွင်ႈၼႃႇ ၸဝ်ႈသြႃႇၸင်ႇဝႃႈ ဝႃႈ ၸင်ႇဝႃႈ ၸဝ်ႈၵေႃႈ တႃႇသၢင်ႇၵၢၼ်း ပေႃးဝႆႉၼမ်သၢမ်ၸုမ်ႇ ပေႃးၵူဝ်ပဵၼ်တၢႆပဵၼ်မေး ယွၼ်ႉၸဝ်ႈဝႃႈၼႆၼေႃႈ ပွင်ပေႃးၼုမ်ႇၵေႃႈ ပေႃးၼၼ်ၼေႃႈ။ ၸင်ႇဝႃႈ ၸႂ်ၸပ်းပႅၼ်ႇၼႆႉ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ႁဝ်းၵႂႃႇထႅင်ႈဢၼ်ၼိုင်ႈ မၢႆသၢမ် မၢႆသၢမ်ၼႆႉ သမ်ႉပဵၼ်သင်လႃႇ ပျႃႇပၼ်ႇၼ စိတ်ႉထေႃး ၸႂ်ဢၼ်ၸၢင်ႈယႃႉၵဝ်းဢႃႈ။ ၸႂ်ဢၼ်ဝႃႈ ၸႂ်ဢၼ်ယႃႉၵဝ်း ၸႂ်ဢၼ်ယႃႉၵဝ်းၼၼ်ႉ ပဵၼ်ၸႂ်သင်လႃႇ ပဵၼ်ၸႂ်တေႃးသ ပဵၼ်ၸႂ်သင်ၵေႃႈ ပဵၼ်ၸႂ်တေႃးသ။ ပေႃးၵူၼ်းၸႂ်လမ်ၼႆႉ ၸွင်ႇႁၢင်ႈလီဢႃႈ ဢမ်ႇႁၢင်ႈလီ။ ၵူၼ်းၸႂ်လမ်ၼႆႉ ဢမ်ႇႁၢင်ႈလီ။ ၸႂ်လမ်တေႃးသဝႃႈၼႆ တွၼ်ႈမၢၵ်ႇႁိၼ်ၼႆႉ ယဝ်ႉၵဵဝ်ႇၶဝ် မၢၵ်ႇႁိၼ်ၼႆႉ လုၵ်ႈလဵၵ်ႉၵေႃႈယဝ်ႉ လုၵ်ႈယႂ်ႇၵေႃႈယဝ်ႉ ပေႃးပွႆႇတူၵ်းၼမ်ႉ ၸွင်ႇၸူမ် ၸူမ်ဢႃႈ။ ပေႃးၼၼ် တေႃးသဢၼ်ဝႃႈၼႆႉၵေႃႈ ၸႂ်လမ်ၼႆႉ ဢွၵ်ႇၵမ်းၵေႃႈယဝ်ႉ ဢွၵ်ႇႁိုင်ႁိုင်ၵေႃႈယဝ်ႉ ၸွင်ႇလိူတ်ႇမႆႈ ၸွင်ႇယူႇယၢပ်ႇဢႃႈ ယူႇယၢပ်ႇဢႃႈ ယဝ်ႉၵဵဝ်ႇၶဝ် မၢင်ၸိူဝ်း ၽူဝ်မေးၵၼ်ၼႆႉ ဢမ်ႇလၢတ်ႈတူၼ် 2 ပီဝႃႈ တေႃးသၶဝ်ယႂ်ႇဝႃႈယႂ်ႇ ဢမ်ႇလႆႈယူႇယၢပ်ႇဝႃႈ မဵဝ်းၼၼ်ႉ ယူႇယၢပ်ႇဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ တေႃးသဢၼ်ဝႃႈၼႆႉ မၼ်းမိူၼ်ၸိူင်ႉႁိုဝ်ၼႆ မၼ်းမိူၼ်ၸိူင်ႉၼင်ႇ ႁဝ်းယိပ်းထၢၼ်ႇၾႆး ႁဝ်းယိပ်းထၢၼ်ႇၾႆးၼႆႉ မႆႈပိူၼ်ႈတၢင်းႁႃႉ မႆႈႁဝ်းႁႃႉ ဢွၼ်တၢင်းႁႃႉ မႆႈႁဝ်းဢွၼ်တၢင်းႁႃႉ ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇမၼ်းပဵၼ်ၸိူင်ႉၼၼ်ၼေႃႈ။ ၵမ်းၼႆႉ ၵူၼ်းၸႂ်လမ်တေႃးသၼႆႉ ၵူၼ်းတေႃးသယႂ်ႇၼႆႉ ယူႇၼႂ်းလေႃးၵၼႆႉ ၸွင်ႇပိူၼ်ႈၶႂ်ႈႁဵၼ်းၵေႃႉႁႃႉ ၶႂ်ႈႁဵၼ်းၵေႃႉ ၽႂ်ဢမ်ႇၶႂ်ႈႁဵၼ်းၵေႃႉ။ ၵူၼ်းတေႃးသယႂ်ႇ ၽႂ်ဢမ်ႇၶႂ်ႈႁဵၼ်းၵေႃႉ။ ၸင်ႇဝႃႈ ယေႃးၵီႇႁဝ်းၶဝ် ႁဝ်းမႃးယူႇၼႂ်းပၢင်တြႃးၼႆႉၼႆႉ တေလႆႈထိင်းတေႃးသႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈၼႆ တၢင်းဢၼ်ယေႃးၵီႇႁဝ်းၶဝ်ယူႇတီႈႁိူၼ်းႁႄ တၢင်းဢၼ်မႃးယူႇတီႈၵျွင်းၼႆႉႁႄ မၼ်းမိူၼ်ၵၼ်သေဢိတ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းပၢၵ်ႇပၢၵ်ႇပၢႆ 200 မႃးယူႇၸွမ်းၵၼ်ၼႆႉ တီႈၼွၼ်းၵေႃႈဢမ်ႇမိူၼ်ၸႂ် တီႈၵိၼ်ၵေႃႈဢမ်ႇမိူၼ်ၸႂ် တီႈဢၢပ်ႇၼမ်ႉၵေႃႈဢမ်ႇမိူၼ်ၸႂ် တီႈၽၢႆႈၼွႆႉၽၢႆႈလူင်ၵေႃႈဢမ်ႇမိူၼ်ၸႂ်။ ပေႃးၵေႃႈမႃး တီႈႁိူၼ်းၵဝ်ၵေႃႈလႆႈၵိၼ်ၸိူင်ႉၼႆ ၵေႃႈလႆႈၼွၼ်းၸိူင်ႉၼႆ ဢမ်ႇႁၢၼ်ႉၸႂ်ပဵၼ်တေႃးသႁဝ်း ပေႃးလႆႈၸိုင် ႁဝ်းယူႇယၢပ်ႇႁႃႉ ဢမ်ႇယူႇယၢပ်ႇႁႃႉ။ ပေႃးၸႂ်ၵုမ်ႇတႄႉ ၵုမ်ႇပဵၼ်ၸႂ်တေႃးသ ၸႂ်လမ်သႂ်ႇၵႃႇမူႇ ပေႃးၼႆၸိုင်ၼႆႉ တြႃးၼႆႉ တွင်းတေၶဝ်ႈၸႂ်ႁဝ်း ဢမ်ႇၶဝ်ႈႁဝ်း။ ယေႃးၵီႇၶဝ် တွင်းၽြႃးပဵၼ်ၸဝ်ႈဝႃႈႁိုဝ်ၼႆ ၽြႃးပဵၼ်ၸဝ်ႈဝႃႈ တေလႆႈ ၸႂ်ၸၢင်ႈယႃႉၶဝ်ႈတေႃးသၼႆႉ တေဢမ်ႇလႆႈမီးၼႆဝႃႈ။ ပေႃးႁဝ်းမီးၸႂ်တေႃးသ ပေႃးၼႆ ၼႂ်းလေႃးၵၵေႃႈ ပိူၼ်ႈဢမ်ႇၶႂ်ႈဢဵၼ်ၵေႃႉႁဝ်း၊ ၵူၼ်းတေႃးသယႂ်ႇၼႆႉ ၽႂ်ၵေႃႈဢမ်ႇၶႂ်ႈဢဵၼ်ၵေႃႉ။ ၼႂ်းထမ်ႇမႁဵတ်းၵၢၼ်တြႃးၼႆႉၵေႃႈ မၼ်းဢမ်ႇလႆႈၼႆ။ ပေႃးၼႆ ဢၼ်သၢၼ်ၶတ်းၵၼ်တင်းတေႃးသ သမ်ႉပဵၼ်သင်လႃႇ။ ဢတေႃးသ ပဵၼ်ၸႂ်မဵတ်ႉတႃႇ ပဵၼ်ၸႂ်ဢၼ်ၵေႃႈ ပဵၼ်ၸႂ်မဵတ်ႉတႃႇ ၸိူင်ႉႁိုဝ်ၼႆ ပိူၼ်ႈၼင်ႇႁိုဝ် ႁဝ်းၼင်ႇႁိုဝ် ပေႃးမေႃဝႆႉဝၢင်းၸႂ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးမႃးတူၺ်းၼႆႉ တေလူဝ်ႇသင်လႃႇၼႆ ႁဝ်းတေလႆႈလူဝ်ႇသင် ႁဝ်းတေလူဝ်ႇသင် တေဝႃႈ ၶဝ်ႈၼိုင်ႈဝၼ်းသွင်တႃႇ ပိူၼ်ႈမႃးၵၢပ်ႈႁဝ်း ၸွင်ႇၸႂ်ႈ။ ၼမ်ႉဢၢပ်ႇပိူၼ်ႈႁဵတ်းပၼ် ႁဝ်းဢမ်ႇယူႇလီ မေႃယႃပိူၼ်ႈတမ်းပၼ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ သူဢမ်ႇမီးငိုၼ်း ယႃႇပေမႃးၼင်ႈ ၸွင်ႇၸဝ်ႈသြႃႇဝႃႈႁႃႉ။ ဢမ်ႇဝႃႈ။ ၼႆႉ ႁဝ်းမႃးၼင်ႈ ႁႂ်ႈပေႃးၼႆၵေႃႈ ဢေႃႈ ဢၼ်ပိူၼ်ႈမႃးၼၼ်ႉ မၢင်ၸိူဝ်းၵေႃႈ ပိူၼ်ႈယႂ်ႇလိူဝ်ၵဝ် ၵေႃႈပိူၼ်ႈမႃးၼင်ႈ၊ မၢင်ၸိူဝ်းၵေႃႈ ပိူၼ်ႈလဵၵ်ႉလိူဝ်ၵဝ် ၵေႃႈပိူၼ်ႈမႃးၼင်ႈ၊ မၢင်ၸိူဝ်း ယေႃးၵႃႇၶဝ်ၼမ်လိူဝ်ၵဝ် ၵေႃႈပိူၼ်ႈမႃးၼင်ႈ၊ ပိူၼ်ႈၵေႃႈ ပိူၼ်ႈၶႂ်ႈလႆႈၵၢၼ်လီႁေမႃးဢိူဝ်ႈ။ ၵဝ်မႃးၵိၼ်လီဢမ်ႇၸႂ်ႈ၊ ၵဝ်မႃးယူႇလီမႃးၼွၼ်းလီဢမ်ႇၸႂ်ႈၼႆ။ ပေႃးႁဝ်းမီးၸႂ်မဵတ်ႉတႃႇ ပိူၼ်ႈၼင်ႇႁိုဝ် ႁဝ်းၼင်ႇႁိုဝ်ၼႆ ဢေႃႈ ၶဝ်ၵေႃႈယၢပ်ႇယၢပ်ႇယိူင်းယိူင်း လုမ်းလႃးၵူၼ်းႁူဝ်ပၢၵ်ႇၼႆ မၼ်းယၢပ်ႇၵႃႈၼၼ်ႉ ပွင်ပဵၼ်ၼႆ ၶဝ်ၵေႃႈၶတ်းၸႂ်ၼႆ ၶဝ်ၵေႃႈဝႆႉမဵတ်ႉတႃႇတေႃႇပိူၼ်ႈ ပိူၼ်ႈၵေႃႈဝႆႉမဵတ်ႉတႃႇတေႃႇႁဝ်း ပေႃးၼႆၸိုင် ႁဝ်းပျေႃႇႁႃႉ ဢမ်ႇပျေႃႇႁႃႉ။ ပေႃးႁဝ်းယေႃးၵီႇၵေႃႈ မေႃယူႇမေႃသဝ်း မီးၸႂ်မဵတ်ႉတႃႇတေႃႇသုဝႃႇဝိၸႃႇၶဝ် ၽူႈပွင်ၵၢၼ်ၶဝ်ၼႆႉ ၽူႈပွင်ၵၢၼ်ၶဝ်ၵေႃႈ ပျေႃႇပျေႃႇသိူဝ်းသိူဝ်း မၼ်းဢမ်ႇမီးလွင်ႈသုၵ်ႉသၵ်ႉဢူၼ်ႈၵဝ်ႇသင် ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ ႁဝ်းလူဝ်ႇလႆႈမီးၸႂ်မဵတ်ႉတႃႇ ပိူၼ်ႈၼင်ႇႁိုဝ် ႁဝ်းၼင်ႇႁိုဝ်ၼႆ ႁဝ်းတေလႆႈမေႃ ၸႂ်တေႃးသႁဝ်း ဢၼ်မိူၼ်ၸႂ်ႁဝ်းၼၼ်ႉၼႆႉ ႁဝ်းတေလႆႈမီးၸႂ်မဵတ်ႉတႃႇ တေလႆႈယိူၼ်ႉၵၢၼ်ႈ တေလႆႈမီးၸႂ်ၶၼ်ႇတီႇတြႃးၵႂႃႇ ပွင်ႇၼေႃႈ။ ပေႃးဝႃႈႁဝ်းမီး ၽြႃးပဵၼ်ၸဝ်ႈ ပျႃႇပၼ်ႇၼ ၸိတ်ႉတေႃး ၸႂ်ၸၢင်ႈယႃႉၵဝ်းပဵၼ်ၸႂ်တေႃးသၼၼ်ႉ ပေႃးဝႃႈႁဝ်းမီးၸႂ်တေႃးသ ပေႃးၼႆၸိုင် ၼႂ်းလေႃးၵၵေႃႈဢမ်ႇၶႅမ်ႉ ၼႂ်းထမ်ႇမၵေႃႈဢမ်ႇလီ ၸင်ႇဝႃႈ ပေႃးသူတေႃးသယႂ်ႇ ပေႃးၼႆၸိုင် သမ်ႉဝႃႈယိပ်းၸဵင်ႇသၢင်ႇၵၢၼ်းၵဝ်ၽြႃးပဵၼ်ၸဝ်ႈ သမ်ႉဝႃႈယဵပ်ႇသူၼ်ၵဝ်ၽြႃးပဵၼ်ၸဝ်ႈ တူဝ်သူၵႆၵဝ်ၵေႃႈၸႂ် တူဝ်သူၸမ်ၵဝ်ၵေႃႈၸႂ်သူၼႆႉ မၼ်းၵႆၵဝ်ၼႃႇ။ ပေႃးဝႃႈႁဝ်းဢမ်ႇမီးၸႂ်တေႃးသ ႁဝ်းဢမ်ႇမီး ဢမ်ႇၸႂ်ႈ မီးယူႇ ပေႃးပႆႇပဵၼ် ဢၼႃႇၵၢမ်ႇၶဝ် ရႁၼ်းတႃႇၶဝ်ၼႆႉ မၼ်းၵေႃႈမီးဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈဝႃႈ မီးဢၼ်ဝႃႈၼႆႉ တေထိင်းလႆႈႁႃႉ ဢမ်ႇထိင်းလႆႈႁႃႉ ဢၼ်ၼၼ်ႉလမ်ႇလွင်ႈ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼၼ်ႉလမ်ႇလွင်ႈဢႃႈ။ ပေႃးႁဝ်းထိင်းလႆႈ ပေႃးၼႆၸိုင် တၢၼ်ႇဢွၵ်ႇၸူဝ်ႈမွင်း ႁဝ်းပၼ်ဢွၵ်ႇၶိုင်ႈမွင်း သၢၵ်ႈသႃႇမႃးၶိုင်ႈလူး ၸွင်ႇၸႂ်ႈဢမ်ႇၸႂ်ႈ။ တၢၼ်ႇဢွၵ်ႇၶိုင်ႈမွင်း ႁဝ်းပၼ်ဢွၵ်ႇ 15 မိၼိတ်ႉ၊ တၢၼ်ႇဢွၵ်ႇ 15 မိၼိတ်ႉ ႁဝ်းပၼ်ဢွၵ်ႇ 5 မိၼိတ်ႉၼႆၵေႃႈ ပေႃးမၼ်းၸဵဝ်းပေႇၵေႃႈ ႁဝ်းၸဵဝ်းပျေႃႇၼၼ်ႉၼႃႇ၊ ပေႃးၼၢၼ်းပေႇၵေႃႈ ႁဝ်းမႆႈၸႂ်ၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းလိူတ်ႇမႆႈႁိုင်ၼၼ်ႉၼႃႇ။ တႄႇဝႃႈ ၽြႃးပဵၼ်ၸဝ်ႈဝႃႈ ပေႃးသူဢမ်ႇမီးၸႂ်လေႃး ဢမ်ႇမီးၸႂ်တေႃးသ ပေႃးၼႆၸိုင် ယူႇၼႂ်းလေႃးၵၼႆႉၵေႃႈ ၵူၼ်းႁၵ်ႉၵူၼ်းပႅင်း ၵူၼ်းဢဵၼ်ၵေႃႉဢူၺ်းၵေႃႉ မိတ်ႉသူၺ်ႇသႁႃႇယၵေႃႈၼမ် ၼႂ်းထမ်ႇမၵေႃႈၶႅမ်ႉ ပေႃးပဵၼ်ၸိူင်ႉၼၼ်တႄႉ သမ်ႇမႃႇသူ ယၢၼ်ၵႆၵဝ်ၽြႃးပဵၼ်ၸဝ်ႈ လၢႆပၢၵ်ႇယူႇသၼႃႇၵေႃႈ တူဝ်သူၵႆၵဝ်ၵေႃႈ ၸႂ်သူၼၼ်ႉ ၸမ်ၵဝ်ၽြႃးယူႇ။ ႁဝ်းတေလႆႈပွင်ႇၸႂ်ၸိူင်ႉၼႆၼေႃႈ။ ဢၼ်ၼႆႉပဵၼ်မၢႆသၢမ်။ ၵမ်းၼႆႉမၢႆသီႇ ပတုတ်ႉထမၼသင်ႇၵပေႃး တေဢမ်ႇလႆႈဝူၼ်ႉၸႂ်ၶႂ်ႈယႃႉၵဝ်းပိူၼ်ႈ ၼႆႉ မၢင်ၸိူဝ်းၼႆႉ ဢမ်ႇၵႂႃႇယႃႉပိူၼ်ႈၵေႃႈ ၵူၺ်းၵႃႈႁဵတ်းၶိတ်ႉႁဵတ်းပၢႆႇဢဝ် မႅၼ်ႈၼၼ်ႉ ၼမ်ၸွင်ႇၶႅမ်ႉ မႅၼ်ႈၼၼ်ႉ ၶႅမ်ႉလူး။ မၢင်ၸိူဝ်းၼႆႉ ဢမ်ႇၵႂႃႇယႃႉပိူၼ်ႈၵေႃႈ ၸိူင်ႉႁိုဝ်လႃႇၼႆ ယေႃးယေႃးၵီႇၼွၼ်းၸွမ်းၵၼ် ၼမ်ႁူဝ်သိပ်းမႃးၼႃႇ။ ၶၢဝ်းပိူၼ်ႈပႆႇၼွၼ်း ၶၢဝ်းပိူၼ်ႈၼွၼ်း ဢုပ်ႇၵၼ်ဢိုၼ်းဢိုၼ်းဢၢၼ်းဢၢၼ်း ၸွင်ႇလီမဵဝ်းၼၼ်ႉ။ ၶၢဝ်းပိူၼ်ႈပႆႇလုၵ်ႉ ယႃႉၶုပ်ႉၶုပ်ႉၶၢပ်ႉၶၢပ်ႉ ၸွင်ႇလီ ဢမ်ႇလီ။ ႁဝ်းတေလႆႈပွင်ႇၸႂ်ဝႃႈ ၸိူင်ႉႁိုဝ်ဢႃႈၼႆ ၵဝ်ဢမ်ႇၶႂ်ႈၼွၼ်းၵေႃႈ ပိူၼ်ႈၶႂ်ႈၼွၼ်းဢိူဝ်ႈ။ ၵဝ်ၶႂ်ႈလုၵ်ႉၵေႃႈ ပိူၼ်ႈပႆႇၶႂ်ႈလုၵ်ႉ ပိူၼ်ႈတႃႇၼွၼ်းပိူၼ်ႈလူႉဢိူဝ်ႈၼႆ ပေႃးႁဝ်းမီးၸႂ်ဝူၼ်ႉတႃႇပိူၼ်ႈၸိူင်ႉၼၼ် ၸွင်ႇၶႅမ်ႉဢႃႈ ဢမ်ႇၶႅမ်ႉဢႃႈ။ မၢင်ၸိူဝ်းဢမ်ႇၸႂ်ႈၸိူင်ႉၼၼ် ယေႃးၶႃႈ ၵႃႈၼႆႉတႄႉ ဢမ်ႇၼင်ႈတြႃးၼႃႇၼေႃႈ၊ ၵႃႈၼႆႉတႄႉ ပေႃးဝႃႈ 9 မူင်း 10 မူင်း လူဝ်ႇလႆႈၼွၼ်းယဵၼ်ၼႆ ၶၢဝ်း 9 မူင်း 10 မူင်း ယႃႉၶုပ်ႉၶုပ်ႉၶၢပ်ႉၶၢပ်ႉဢႃႈ၊ လၵ်ႉၵိၼ်ၶဝ်ႈသွႆးဢေႃႇတေႃႇၵေႃႈလူဝ်ႇလူဝ်ႇ၊ လၵ်ႉၽဵဝ်ႇၵေႃႇၽီၵေႃႈလူဝ်ႇလူဝ်ႇ၊ မဵဝ်းၼၼ်ႉ ၸွင်ႇၶႅမ်ႉ မဵဝ်းၼၼ်ႉ။ ယေႃးၵီႇယွမ်းယိမ်ႉၸႃႉ ၼင်ႇၼႆတႄႉ။ ယေႃးၵၢင်ၼႂ် ပိူၼ်ႈပႆႇလုၵ်ႉၵၼ်ၼႆ သမ်ႉယႃႉၵုၵ်ႉၵုၵ်ႉၵၵ်ႉၵၵ်ႉ ၽုၺ်ႇၽၵ်းတူ တူၵ်းလူင်းတၢင်ႉတၢင်ႉၼႆ မဵဝ်းၼၼ်ႉၵေႃႈ ၸွင်ႇၶႅမ်ႉ၊ မၼ်းၶႅမ်ႉ ယေႃးၵီႇႁဝ်းၶဝ်ၼေႃႈ။ ၵေႃႈၼႆ မၢင်ပွၵ်ႈၼႆႉ ႁဝ်းၼင်ႈတြႃး ပိူၼ်ႈၼင်ႈတြႃး ပိူၼ်ႈၶႂ်ႈႁဵတ်းဢၼ်လိူဝ်မၼ်း ပိူၼ်ႈၼင်ႈ 3 ၸူဝ်ႈမူင်း 4 ၸူဝ်ႈမူင်း ႁဝ်းသမ်ႉလူင်းယူႇပႂ်ႉတူၺ်းပိူၼ်ႈ မီးသွင်ၵေႃႉ ဢုပ်ႇၵၼ်တိုဝ်ႉတႃ တိုဝ်ႉတႃ ပေႃးၼႆ ၸွင်ႇလီဢႃႈ မဵဝ်းၼၼ်ႉ။ ဢမ်ႇလီ။ ၵေႃႉတႄႉ ၶႂ်ႈႁဵတ်းၵၢၼ်တြႃး ႁဝ်းသမ်ႉၵႂႃႇမေႃႈတၢင်းသွင်ႇ ဢုပ်ႇၵၼ်တိုဝ်ႉတႃ တိုဝ်ႉတႃ ၸိူင်ႉၼၼ်ၵေႃႈ မၼ်းယႃႉၵဝ်းဢႃႇယုင်ႇပိူၼ်ႈဢိူဝ်ႈ။ လႅပ်ႈတေႁဝ်းပႃးပႂ်ႉတူၺ်းမၼ်းဝႆႉၵေႃႈလူဝ်ႇ ပႂ်ႉထိင်းမၼ်းဝႆႉၵေႃႈလူဝ်ႇ ထိင်းသမ်ႉယူႇယဵၼ် သမ်ႉဢုပ်ႇၵၼ်တိုဝ်ႉတႃ တိုဝ်ႉတႃၼႆႉ ၸွင်ႇၶႅမ်ႉ။ ဢမ်ႇၶႅမ်ႉ ယွၼ်ႉၼၼ်ဢမ်ႇၶႅမ်ႉ။ ၵေႃႈလႄႈ ယေႃးၵီႇၶဝ်မၢင်ၸိူဝ်း ၶၢဝ်းပိူၼ်ႈၼွၼ်း သမ်ႉၼွၼ်း သမ်ႉဢုပ်ႇၵၼ် သမ်ႉသွပ်ႇသႅပ်ႇၵၼ် မေႃးၸိူင်ႉၼၼ်ၵေႃႈ ၸွင်ႇလီႁႃႉ။ ဢမ်ႇလီ။ ယေႃးၵီႇမဵဝ်းၼၼ်ႉ သမ်ႉပဵၼ်ႁႃႉၼႆ ဢွၼ်ၵၼ်ဝႃႈၸွမ်း ၼင်ႈၸမ်ဢွပ်ႉဢႅပ်ႇ လၢတ်ႈသွပ်ႇသႅပ်ႇ ၸီႉၸႅပ်ႇၼူၵ်ႉယေႃးၵီႇ ၼင်ႈၸမ်ဢွပ်ႉဢႅပ်ႇ လၢတ်ႈသွပ်ႇသႅပ်ႇ ၸီႉၸႅပ်ႇၼူၵ်ႉယေႃးၵီႇ။ ပဵၼ်ယေႃးၵီႇဢႃႈ ယေႃးၵီႇၼူၵ်ႉၸီႉၸႅပ်ႇမႃး ၸီႉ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 ၼႆၵေႃႈ ပိူၼ်ႈလူလႆႈၼၼ်ႉၼႃႇ ၸွင်ႇၸႂ်ႈ။ ယွၼ်ႉၼၼ် မၼ်းလီၼၼ်ႉၼႃႇ။ ၼၼ်ႉလႄႈ ၸင်ႇဝႃႈ ၸဝ်ႈသြႃႇလူင်ႁဝ်း ထၢတ်ႈတေႃႇဝႃႈႁိုဝ်ၼႆ ပေႃးဝႃႈဢႃႇယု 30 လူင်းတႂ်ႈၼႆႉ မၼ်းလုၵ်ႉၸဝ်ႉလႆႈၼႆလႄႈ ႁႃးလူဝ်ႇဢဝ်ၵုင်ႇဢဝ်မုၼ်မၼ်းၼႃႇဝႃႈ။ ပေႃးဝႃႈ ဢသၢၵ်ႈ 50 ၶိုၼ်ႈၼိူဝ်လႄႈ မၼ်းလုၵ်ႉၸဝ်ႉ ယႃႇပေထၢင်ႇယႂ်ႇမၼ်းၼွၼ်းလပ်းလႄႈ မၼ်းလုၵ်ႉၵူၺ်းၼႆဝႃႈ။ ၸွင်ႇပဵၼ်ၸိူင်ႉၼၼ်ႁႃႉ။ ၵမ်ႈၼမ်ၵူၼ်းထဝ်ႈၼႆႉႁမ်ႉ ပေႃႈႁွမ်ပေႃႈမႄႈၶဝ် ၵူၼ်းထဝ်ႈၼႆႉ ၵမ်ႈၼမ်ၵေႃႈ မၼ်းၸၢင်ႈမူၼ်ႈၵေႃႈ ႁဝ်းဢမ်ႇၼွၼ်းလပ်း သမ်ႉၶႂ်ႈပိူၼ်ႈလုၵ်ႉၸွမ်းႁဝ်းၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးယူႇတီႈႁိူၼ်းႁဝ်းၼႆႉ ၵမ်းၼႆႉၵႂႃႇပွင်ႉလုၵ်ႈပွင်ႉလၢၼ်ၼႃႇ ၵေႃႈၼႆဝႃႈ သူၶဝ်ၼႆႉ သူဢမ်ႇပႆႇလုၵ်ႉ သူတေထႃႈၶိုၼ်ႈယႂ်ႇမိူဝ်ႈလႂ် ပိူၼ်ႈၵႂႃႇ ၵူၼ်းပေႃးၵတ်းဢဝ် ပိူၼ်ႈႁဵတ်းၵၢၼ်ဢဝ် ပိူၼ်ႈတွင်းဝႃႈ ၶိုၼ်ႈယႂ်ႇမႂ်ႇသုင်မႃး တေသူၼႆႉၼွၼ်း ယၢင်ႇၵၢင်ဝၼ်းထွင်ႇႁူဝ် ၵၢင်ဝၼ်းထွင်ႇၵူၼ်ႈ သူတေၶိုၼ်ႈယႂ်ႇမိူဝ်ႈလႂ်။ ပေႃးႁၢင်ႈပိူၼ်ႈ ဢၵျွင်းႁဝ်းၼွၼ်းလပ်း ၵႂႃႇၸႂ်ႉပိူၼ်ႈလုၵ်ႉၸွမ်းႁဝ်းဝႆႉလူး ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းသမ်ႉလူဝ်ႇဝူၼ်ႉဝႃႈ မိူဝ်ႈၵဝ်ဢသၢၵ်ႈတၢၼ်ႇၶဝ်ၼၼ်ႉ ၸွင်ႇၵဝ်တႃၼွၼ်းယႂ်ႇၼႆ တေလႆႈၶိုၼ်းဝူၼ်ႉတူဝ်ၵဝ်ႇ ႁဝ်းဢမ်ႇဝူၼ်ႉလူး ၸွင်ႇၸႂ်ႈဢမ်ႇၸႂ်ႈ။ ဢသၢၵ်ႈႁဝ်းသမ်ႉမီး 70 ဢသၢၵ်ႈႁဝ်းသမ်ႉမီး 70 သမ်ႉၵႂႃႇမိပ်ႇဢဝ်လွတ်ႇၼၼ်ႉ 17 ႁႂ်ႈမိူၼ်ႁဝ်း ၸွင်ႇတေမိူၼ်လႆႈဢႃႈ။ ၸွင်ႇဝႃႈ ၵူဝ်ႇၶျိၼ်းသႃႇတြႃး ဢၼ်ဝႃႈၼႆႉ ႁဝ်းတေလႆႈမီးယူႇ ယေႃးၵီႇႁဝ်းၶဝ် ပွင်ႇၼႃႇ ၸဝ်ႈဝႃႈၼႆၼေႃႈ။ ၸွင်ႇဝႃႈ ဢၼ်ဝႃႈ ၼၢႆးၶဝ်ၼႆႉ ပွင်ႇငၢႆႈၼႃႇ၊ ပူႇၶဝ်ၼႆႉ ပွင်ႇၼႃႇ၊ ဢူဝ်းၶဝ်ၼႆႉ ပွင်ႇၼႃႇ၊ မႄႈၶဝ်ၼႆႉ ပွင်ႇၼႃႇ။ ၵေႃႈၼႆ ၵိုၵ်းသူၵေႃႈ ယူႇႁႂ်ႈပိူၼ်ႈၼၢင်းပွင်ႇ ႁႂ်ႈၵိုင်ႇၼၢင်းပိူၼ်ႈပွင်ႇလူး ပႆႇဝႃႈၼႆထႅင်ႈႁႄႉ။ ၵေႃႈၼႆ ဢၵျွင်းဢႃႈ ႁဝ်းလိုမ်းဝူၼ်ႉဝႃႈ မိူဝ်ႈၵဝ်လဵၵ်ႉပၢၼ်တၢၼ်ႇၶဝ်ၼၼ်ႉ တွင်ႇၵဝ်သမ်ႉၼွၼ်းလိုၵ်ႉလုၵ်ႉလႃႈႁႃႉ။ မၢင်ၸိူဝ်းဝႃႈ မၢင်ၸိူဝ်းၵေႃႈ ဢမ်ႇယွမ်းၵေႃႈ ႁဝ်းၶႃႈၼႆႉ ဢမ်ႇလုၵ်ႉလႃႈ ၵႂႃႇၶိုၼ်ႈပႂ်ႉဝႃႈၼႆလႄႈ လုၵ်ႉၸဝ်ႉၶွင် ၵႂႃႇၶိုၼ်ႈပႂ်ႉဝႃႈၼၼ်ႉလႄႈၼေႃႈ။ ပေႃးဢမ်ႇလုၵ်ႉပႂ်ႉ ပေႃးဢမ်ႇလုၵ်ႉၸဝ်ႉ ၵူဝ်သေလႄႈ လုၵ်ႉမၼ်းၵႂႃႇလႄႈ လုၵ်ႉမၼ်းၵေႃႈ ဢမ်ႇၶႂ်ႈလုၵ်ႉဝႆႉၵေႃႈ လေႃႈ ၸွင်ႇၸႂ်ႈဢမ်ႇၸႂ်ႈ။ မၢင်ၸိူဝ်းၵႂႃႇၺႃးမႄႈၸဝ်ႈၵျၢမ်း ပႆႇဝႃႈၸိူင်ႉၼၼ်ထႅင်ႈၼႆၵွၼ်ႇ။ ၸင်ႇဝႃႈ ၸႂ်ဢၼ်ဢမ်ႇၶႂ်ႈ ႁဝ်းတေဢမ်ႇလႆႈမီးၸႂ်ဢၼ်ၶႂ်ႈယႃႉၵဝ်းပိူၼ်ႈ။ ၸႂ်ၶႂ်ႈယႃႉၵဝ်းပိူၼ်ႈၼၼ်ႉ ၸႂ်လီႁႃႉ ၸႂ်ႁၢႆႉႁႃႉ၊ ၸႂ်ၸၼ်ႉသုင်ႁႃႉ ၸႂ်ၸၼ်ႉတႅမ်ႇႁႃႉ၊ ၸႂ်ၸၼ်ႉတႅမ်ႇ။ ပေႃးၵူၼ်းမီးၼမ်ႉၸႂ်ၵႅၵ်ႉမႆႈၼၼ်ႉ ၸွင်ႇမၼ်းၶႂ်ႈဢဵၼ်းၵေႃႉ၊ မၼ်းၶႂ်ႈဢဵၼ်းၵေႃႉ။ ယေႃးၵီႇၶဝ်ၸင်ႇဝႃႈ ၵူၼ်းဢၼ်မီးၸႂ်ၶႂ်ႈယႃႉၵဝ်းပိူၼ်ႈ ပေႃးၼႆၸိုင် ၼႆဝႃႈ ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵၵေႃႈ ပိူၼ်ႈဢမ်ႇၶႂ်ႈဢဵၼ်းၵေႃႉ၊ ၼႂ်းထမ်ႇမၵေႃႈ မၼ်းဢမ်ႇၶႅမ်ႉလီ။ ပေႃးပိူၼ်ႈႁဵတ်းၵၢၼ်တြႃး ႁဝ်းၶႂ်ႈယႃႉၵဝ်းပိူၼ်ႈ ၸိူင်ႉၼၼ် ၸၢင်ႈပဵၼ်ထမ်ႇမၼ်ႇတရႄႇ ၸႂ်ႈမႄႈၼၢင်းၵေႃႈ။ ထမ်ႇမဢၼ်ႇတရႄႇၼႆႉ ပဵၼ်ယႃႉၵဝ်းတြႃးပိူၼ်ႈ။ ပေႃးယႃႉၵဝ်းတြႃးပိူၼ်ႈၼႆ ဢပျၢတ်ႈမၼ်းယႂ်ႇၼႃႇ လီၵူဝ်ဢမ်ႇလီၵူဝ်ဢႃႈ။ ပေႃးၸင်ႇဝႃႈ ယေႃးၵီႇၵေႃႈ ဢၼ်ၼႆႉ ႁဝ်းလူဝ်ႇလႆႈထိင်းၼႃႇ လူဝ်ႇလႆႈထိင်း ၵူဝ်လႆႈပဵၼ်ထမ်ႇမၼ်ႇတရႄႇၼႆ။ ၸင်ႇဝႃႈ ပေႃးႁဝ်းဢမ်ႇမီးၸႂ်ၶႂ်ႈယႃႉၵဝ်းပိူၼ်ႈ ပေႃးၼႆၸိုင် ႁဝ်းမီးၸႂ်ပွင်ႇၸႂ်ပၼ်ပိူၼ်ႈၼမ်ၼမ် ပေႃးၼႆၸိုင် ၼႂ်းလေႃးၵၵေႃႈ ႁဝ်းယူႇၵေႃႈပျေႃႇယဝ်ႉ၊ ၼႂ်းထမ်ႇမၵေႃႈ ၶႅမ်ႉဢမ်ႇၶႅမ်ႉဢႃႈ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မၼ်းၼႆႉမီးၵူဝ်ႇၶျိၼ်းသႃႇတြႃး မၼ်းဢမ်ႇၶႂ်ႈယႃႉၵဝ်းပိူၼ်ႈ ၼမ်ႉၸႂ်မၼ်းၸၼ်ႉသုင်ၼႆ ႁဝ်းၵႂႃႇတၢင်းလႂ်ၵေႃႈ မီးသေတၼႃႇတႃႇ ၸႂ်ႈၼေႃႈ။ ၸင်ႇဝႃႈ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ပေႃးမီးၸႂ်ၶႂ်ႈယႃႉၵဝ်းပိူၼ်ႈ ပေႃးၼႆၸိုင် သမ်ႉဝႃႈသူယိပ်းၸဵင်ႇသၢင်ႇၵၢၼ်းၵဝ် ၽြႃးပဵၼ်ၸဝ်ႈ သမ်ႉဝႃႈသူ ယိပ်းသူၼ်ႈၵဝ် ၽြႃးပဵၼ်ၸဝ်ႈၵေႃႈ တူဝ်သူၸမ်ၵဝ်ၵေႃႈ ၸႂ်သူၼၼ်ႉ မၼ်းၵႆၵဝ်ၼႃႇ။ ပေႃးဝႃႈသူဢမ်ႇမီးၸႂ်ၶႂ်ႈယႃႉၵဝ်းပိူၼ်ႈ မီးၸႂ်ၵူဝ်ႇၶျိၼ်းသႃႇတြႃး မီးၸႂ်တႅၵ်ႈၼိူင်းတူဝ်ၵဝ်ႇ ၼႆႉ ၵႂၢမ်းတႆးဝႃႈ မီးၸႂ်တႅၵ်ႈၼိူင်းတူဝ်ၵဝ်ႇ။ တႅၵ်ႈၼိူင်းတူဝ်ၵဝ်ႇ ဢၼ်ဝႃႈ ပွင်ႇဝႃႈၸိူင်ႉၼႆ ပေႃးပိူၼ်ႈဢမ်ႇၸိူၵ်ႈ ၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးမီးၸႂ်ၸိူင်ႉၼၼ် ပေႃးၼႆၸိုင် ၼႂ်းထမ်ႇမၵေႃႈၶႅမ်ႉ ၼႂ်းလေႃးၵၵေႃႈၶႅမ်ႉၼႆ ၽြႃးပဵၼ်ၸဝ်ႈဝႃႈ ပေႃးသူမီးၸႂ်ၸိူင်ႉၼၼ် သမ်ႉဝႃႈသူယၢၼ်ၵႆၵဝ်လၢႆပၢၵ်ႇယူႇသၼႃႇၵေႃႈ တူဝ်သူၵႆၵဝ်ၵေႃႈ ၸႂ်သူၸမ်ၵဝ်ယူႇ ပွင်ႇဝႃႈ တူဝ်ၵႆၵေႃႈ ၸႂ်ႁဝ်းၸမ်ၽြႃးပဵၼ်ၸဝ်ႈယူႇ ပွင်ႇၸႂ်ၼေႃႈ။ ယဝ်ႉၵႂႃႇသီႇဢၼ်ၼႆ ၵမ်းၼႆႉ သမ်ႉထႅင်ႈဢၼ်ၼိုင်ႈ သမ်ႉဝႃႈၸိူင်ႉၼႆ မုတ်ႉထသတိ ၵူၼ်းမီးသတိၼႆႉ ပေႃးမီးသတိၼႆႉ မၼ်းယၢပ်ႇဢႃႈ မၼ်းၸၢင်ႈထူပ်းၽေးဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈဝႃႈၸိူင်ႉႁိုဝ် ၵႂႃႇဢမ်ႇထုၵ်ႇၼိုင်ႈတိၼ် ၵိၼ်ဢမ်ႇထုၵ်ႇၼိုင်ႈၵမ်း ၸွင်ႇဝႃႈဢမ်ႇဝႃႈ။ ၼၼ်ႉၼႃႇ ပေႃးႁဝ်းဢမ်ႇမီးသတိၼႆၼႆႉ မၼ်းထူပ်းၽေးဢႃႈ။ ၸွင်ႇဝႃႈ လွင်ႈၵိၼ်ႁဝ်းၵေႃႈ လူဝ်ႇလႆႈသတိ၊ လွင်ႈၵႂႃႇလွင်ႈပႆၵေႃႈ လူဝ်ႇလႆႈသတိ၊ လွင်ႈႁဵတ်းလွင်ႈသၢင်ႈႁဝ်းၵေႃႈ လူဝ်ႇလႆႈသတိ၊ လွင်ႈယူႇလွင်ႈသဝ်းႁဝ်းၵေႃႈ လူဝ်ႇလႆႈသတိ။ ၸႂ်ႈႁိုဝ်လႃႇ။ လွင်ႈလၢတ်ႈလွင်ႈၸႃႁဝ်းၵေႃႈ လူဝ်ႇလႆႈသတိ၊ လွင်ႈၵိၼ်လွင်ႈယမ်ႉႁဝ်း လူဝ်ႇလႆႈသတိၼႆႉ မဵဝ်းမႅၼ်ႈၸဝ်ႈၵဝ်ႇၼႆႉၵေႃႈ ပေႃးဢမ်ႇသတိၵိၼ်ၵေႃႈ ပိူၼ်ႈတုၵ်ႉၶ ႁဝ်းတုၵ်ႉၶ ႁဝ်းတုၵ်ႉၶ။ ႁဝ်းၵႂႃႇႁဝ်းပႆၵေႃႈ ပေႃးဢမ်ႇမီးသတိ ပေႃးၼႆ ႁေႃႈလူတ်ႉႁေႃႈၵႃးၵေႃႈ ၸၢင်ႈၽႃႇပိူၼ်ႈ မၼ်းၽႅဝ်တီႈႁဝ်းၶႂ်ႈၵႂႃႇ ၽႅဝ်ၸၢတ်ႈၼႃႈၵေႃႈ ၸၢင်ႈပဵၼ်ၼႃႇ ၸၢင်ႈပဵၼ်ၼႃႇ ၸၢင်ႈပဵၼ်။ ၸင်ႇဝႃႈ မိူဝ်ႈၵႂႃႇၵေႃႈ တေလႆႈမီးသတိ။ ၸင်ႇဝႃႈ ၵူၼ်းထဝ်ႈမၢင်ၸိူဝ်းၼႆႉ ႁဝ်းလူဝ်ႇၵႂႃႇ ႁဝ်းလူဝ်ႇၵႂႃႇၽၢင်ႉသတိၼႆႉ သမ်ႉၵႂႃႇၵၢၼ်လူမ်းၼႆၵေႃႈ မၢင်ၸိူဝ်းၵေႃႈ တိၼ်ႁၵ်းၵႂႃႇ မဵဝ်းၵူၼ်းထဝ်ႈ လုပ်ႇႁဝ်းမွတ်ႈမႃး လုပ်ႇႁဝ်းၽင်ႉမႃးၼႆၵေႃႈ ထိၼ်းတေလႆႈဝႆႉသတိဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ လွင်ႈၵႂႃႇလွင်ႈပႆၵေႃႈ တေလႆႈဝႆႉသတိ။ ၵေႃႈၼႆ လွင်ႈလၢတ်ႈလွင်ႈၸႃႁဝ်း ၶိၼ်းလီဝႆႉသတိဢႃႈ။ ပိူၼ်ႈဝႃႈၸိူင်ႉႁိုဝ်ၼႆ မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပၢတ်ႈထိူဝ်ၶေႃးၼႆ ၸွင်ႇယၢမ်ႈငိၼ်း။ ၵႂၢမ်းတႆးဝႃႈ သူပ်းမေႃယေႃးၶေႃးၵိၼ်ဢိမ်ႇ သူပ်းမေႃဝႃႈမႃႇပႆလၢႆ ႁၵ်ႉၵၼ်ပိူဝ်ႈတၢင်းၵိၼ် သင်ၵၼ်ပိူဝ်ႈပၢၵ်ႇဝႃႈ ၸိူင်ႉၼႆ ပဵၼ်ၵႂၢမ်းၶႅမ်ႉၶႅမ်ႉၵမ်းလဵဝ် ၸႂ်ႈႁိုဝ်လႃႇ။ ပေႃးႁဝ်းလူဝ်ႇမေႃလၢတ်ႈတေႃႇပိူၼ်ႈ မုၼ်ၸဝ်ႈၵေႃႈ လူဝ်ႇမေႃလၢတ်ႈဢႃႈ။ ပေႃးဢမ်ႇမေႃလၢတ်ႈၵေႃႈ ဢိုပ်းၶဝ်ႈ ၸွင်ႇၸႂ်ႈဢမ်ႇၸႂ်ႈ၊ ပိူၼ်ႈမႃးၵၢႆႁဝ်းလူး ၸႂ်ႈႁိုဝ်လႃႇ။ ၵူၼ်းၶၢႆသႅင်ႇ ၸွင်ႇလူဝ်ႇမေႃလၢတ်ႈ၊ လူဝ်ႇမေႃလၢတ်ႈဢေႃႈ။ ၸွင်ႇဝႃႈ ႁဝ်းလူဝ်ႇမေႃလၢတ်ႈဢႃႈ၊ ၵူၺ်းၵႃႈ ယႃႇႁႂ်ႈပဵၼ်ၵူၼ်းသူပ်းဝၢၼ်ၵူၼ်းသူမ်ႈၵေႃႈ မီးၼၼ်ႉ ပိူၼ်ႈသင်ဢႃႈ မီးၼၼ်ႉႁႃႉ ၸႂ်ႈႁိုဝ်။ ပေႃးပႃႈၼႃႈပဵၼ်မဵဝ်း ပႃႈလင်ပဵၼ်မဵဝ်း ၸွင်ႇၶႅမ်ႉ၊ ဢမ်ႇၶႅမ်ႉ။ မုၼ်ၸဝ်ႈၵေႃႈ ၸွင်ႇၶႅမ်ႉမဵဝ်းၼၼ်ႉ၊ ဢမ်ႇၶႅမ်ႉ ၸႂ်ႈႁိုဝ်။ ႁဝ်းလူဝ်ႇမေႃလၢတ်ႈမေႃၸႃ သူပ်းမေႃယေႃးၶေႃးၵိၼ်ဢိမ်ႇ ႁၵ်ႉၵၼ်ပိူဝ်ႈတၢင်းၵိၼ် သင်ၵၼ်ပိူဝ်ႈပၢၵ်ႇဝႃႈ ၸင်ႇဝႃႈ မိူဝ်ႈလွင်ႈလၢတ်ႈလွင်ႈၸႃၵေႃႈ တေလႆႈမီးသတိ ၸင်ႇဝႃႈ ယေႃးၵီႇႁဝ်းၶဝ် ၶိၼ်းၼႅၼ်ႇ မႃးၶဝ်ႈပၢင်တြႃး မိူဝ်ႈၽုၵ်ႈ တေမိူဝ်းႁိူၼ်းဢဝ် ၸႂ်ႈႁိုဝ်လႃႇ။ ၸိူဝ်းဢမ်ႇတၵ်ႉသဵင်ႈမိူဝ်းဢဝ်ဝႃႈ ၸွင်ႇလႆႈမိူဝ်း။ ၵေႃႈၼႆ ပိူၼ်ႈဝႃႈ ယေႃးၵီႇႁဝ်းၶဝ် မိူၼ်ၼင်ႇမိူဝ်ႈၵႆႈၸဝ်ႈဝႃႈ ယေႃးၵီႇဢၼ်ဝႃႈၼႆႉ တေလႆႈသိုဝ်ႈယူဝ်းႁႂ်ႈၵိုင်ႇတၢင်းပိူၼ်ႈသၢင်ႇယႂ်ႇ၊ တေလႆႈၶတ်းၸႂ်ႁႂ်ႈၵိုင်ႇတၢင်းပိူၼ်ႈၼပ်ႉယမ်၊ တေလႆႈသိုဝ်ႈယူဝ်းႁႂ်ႈၵိုင်ႇတၢင်းပိူၼ်ႈယုမ်ႇယမ်၊ တေလႆႈၶတ်းၸႂ်ႁႂ်ႈၵိုင်ႇတၢင်းပိူၼ်ႈသၢင်ႇယႂ်ႇ၊ တေလႆႈၸိုၼ်ႈသႂ်ႁႂ်ႈၵိုင်ႇတၢင်းပိူၼ်ႈၼပ်ႉယမ်ၼႆ။ ၵေႃႈၼႆ ပိူၼ်ႈၼပ်ႉယမ်ယေႃးၵီႇႁဝ်းၶဝ်ၼႆႉ ဢူဝ်း ၶဝ်ၼႆႉ ၵႂႃႇၶဝ်ႈပၢင်တြႃးမႃးဝႃႈၼႆ။ ၵေႃႈၼႆ ထိုင်ႁဝ်းမိူဝ်း ၶူဝ်းယင်းပႆႇလႆႈ ၶူဝ်းႁဝ်းယင်းပႆႇတၼ်းတမ်းလႃႇ သဵင်ပၼ်ႇၶွင်ၶဝ်ႈဝၢၼ်ႈၵႂႃႇ ပေႃးလႆႈၸွင်ႇလီတူၺ်းဢႃႈ ၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၽႃႈႁၢပ်ႇၼွၼ်းၵျွင်း ယင်းပႆႇတမ်းၼႆ သဵင်လၢင်ပူၼ်ႉၼၼ်ႉ ၶိုၼ်ႈၸၢၼ်းမိူဝ်း ပေႃးလႆႈၸွင်ႇလီထွမ်ႇဢႃႈ လီထွမ်ႇ ၸႂ်ႈႁိုဝ်လႃႇ။ ၸင်ႇဝႃႈ သတိဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ၼႂ်းပၢင်တြႃးၼႆႉ ယႃႇပေႁဵတ်းမူၵ်ႇမႆႉ သုပ်းႁၢင်မႃၵူၺ်း၊ ပေႃးထွတ်ႇၶိုၼ်းငေႃး မၼ်းဢမ်ႇၸႂ်ႈ၊ ပေႃးသုပ်း လူဝ်ႇႁႂ်ႈသိုဝ်ႈၵႂႃႇယဝ်ႉ ၸႂ်ႈဢမ်ႇၸႂ်ႈ။ ႁဝ်းမႃးၶဝ်ႈပၢင်တြႃးၼႆႉ ယေႃးၵီႇႁဝ်းၶဝ် လွင်ႈဝႆႉဝၢင်းၸႂ်ႁဝ်း လွင်ႈၵႂႃႇလွင်ႈပႆ လွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ ႁႂ်ႈမၼ်း ႁဝ်းတေလႆႈ ႁဝ်းဢမ်ႇမီးလႆႈမူတ်းမူတ်းၵေႃႈ လူဝ်ႇႁႂ်ႈမၼ်းၶိုၼ်ႈယႂ်ႇမႃးဢိတ်းဢိတ်း ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းထိုင် မိူဝ်ႈတေၸႃႉမႃးၶဝ်ႈ မိူဝ်ႈပႆႇမႃးၶဝ်ႈပၢင်တြႃးတႄႉ ႁႃမေႃလၢတ်ႈမေႃၸႃ ဢမ်ႇပေႃးပွင်ႇပေႃးလႃႇၵႃႈ ထိုင်ပွၵ်ႈပၢင်တြႃး ၸဝ်ႈသြႃႇသုၶမ်းမႃး သဵင်လၢင်ပေႃးပၼ်ႇဢွၵ်ႇၵႂႃႇ ပေႃးၼႆလႄႈ ပိူၼ်ႈဝႃႈ ၸဝ်ႈသြႃႇသုၶမ်း သွၼ်လၢႆးလႃႇယူႇၼႆ ၸွင်ႇၶႅမ်ႉမႃးမဵဝ်းၼၼ်ႉ။ တေလႆႈမီးသင်၊ တေလႆႈမီးသတိ၊ တေလႆႈမီးသင်ၵေႃႈ တေလႆႈမီးသတိ ၸႂ်ႈႁိုဝ်လႃႇ။ ၸင်ႇဝႃႈ ယေႃးၵီႇႁဝ်းၶဝ် ႁဝ်းမႃးၼင်ႈတြႃးၼႆၵေႃႈ တေလႆႈမီးသတိလူး ၸွင်ႇၸႂ်ႈဢမ်ႇၸႂ်ႈ။ ၵဝ်ဢမ်ႇၸႂ်ႈၵူၼ်းယူဝ်းယူဝ်း၊ ၵဝ်ပဵၼ်ယေႃးၵီႇ တေလႆႈႁူႉတူဝ်ၵဝ်ႇ ၸႂ်ႈႁိုဝ်။ ပေႃးပဵၼ်ယေႃးၵီႇယဝ်ႉ ပေႃးၼႆၸိုင် လွင်ႈလၢတ်ႈလွင်ႈၸႃ လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈ လွင်ႈၵိၼ်လွင်ႈယမ်ႉၼႆႉ ယူႇႁႂ်ႈလွတ်ႈလွတ်ႈလႅဝ်းလႅဝ်း မိူၼ်ၼင်ႇၵူၼ်းႁိူၼ်း ၸွင်ႇလႆႈဢႃႈ။ လႆႈ။ ပွင်ႇဝႃႈ တေလႆႈမီးသင်၊ တေလႆႈမီးသတိၼႃႇ။ ၵေႃႈၼႆၶႃႈ မိူၼ်ၼင်ႇယေႃးၵီႇၶဝ် မႃးၶဝ်ႈပၢင်တြႃးၼႆၵေႃႈ မိူဝ်ႈၽွင်းယၢမ်းႁဝ်းၼင်ႈတြႃးၼႆၵေႃႈ ႁဝ်းတေလႆႈထိင်းၸႂ်ႁဝ်း၊ တေလႆႈဢဝ်သင်ထိင်းၼႃႇ၊ တေလႆႈဢဝ်သတိသေထိင်း ၸွင်ႇၸႂ်ႈဢမ်ႇၸႂ်ႈ။ တေလႆႈထိင်းတီႈလႂ်လႃႇ၊ ထိင်းႁူၶူႈၼင်ႁဝ်း၊ တေလႆႈထိင်းသင်လႃႇ၊ တေလႆႈထိင်းလူမ်းၶဝ်ႈလူမ်းဢွၵ်ႇ ၸွင်ႇၸႂ်ႈသေႁဝ်းလၢတ်ႈဢႃႈ။ ဢၼ်ၼႆႉၼႃႇ တေလႆႈမီးသတိဝႃႈ။ ပေႃးၽြႃးပဵၼ်ၸဝ်ႈဝႃႈ ပေႃးၵူၼ်းမီးသတိၼႆ ၼႂ်းလေႃးၵၵေႃႈ ၸၢင်ႈထူပ်းၽေး၊ ၼႂ်းထမ်ႇမၵေႃႈ မၼ်းၸၢင်ႈလႆႈတြႃး။ ၵူၼ်းမီးသတိ ပေႃးၼႆၸိုင် ၵူၼ်းလူင်တူဝ်လိုမ်းၶိင်းငၢႆႈၼၼ်ႉ ပေႃးၼႆၸိုင် သမ်ႉမႃးယိပ်းၸဵင်ႇသင်ႇၵၢၼ်းၵဝ်ၽြႃးပဵၼ်ၸဝ်ႈ၊ သမ်ႉမႃးယဵပ်ႇသူၼ်ႈၵဝ်ၽြႃးပဵၼ်ၸဝ်ႈၵေႃႈ တူဝ်သူၸမ်ၵဝ်ၵေႃႈ ၸႂ်သူၼႆႉ မၼ်းၵႆၵဝ်ၼႃႇ။ ပေႃးမီးသတိ ပေႃးၼႆၸိုင် ယူႇၼႂ်းလေႃးၵၵေႃႈ ၶႅမ်ႉလႅပ်ႈ။ ႁဝ်းမီးသတိ လွင်ႈၵႂႃႇလွင်ႈပႆ လွင်ႈလၢတ်ႈလွင်ႈၸႃ လွင်ႈယူႇလွင်ႈသဝ်း ၸႃႉၵႂႃႇၸိူဝ်းၼႆႉ ဢမ်ႇၵႃး ၼႂ်းထမ်ႇမၵေႃႈ ပေႃးမီးသတိၼႆၵေႃႈ ႁဝ်းမေႃထိင်းၸႂ်ႁဝ်းၼႆႉ၊ ပေႃးသတိႁဝ်းထိင်းၸႂ်လႆႈလီၵေႃႈ ၸႂ်ႁဝ်းၼိမ်မႃး၊ ပေႃးၸႂ်ႁဝ်းၼိမ်မႃးၵေႃႈ ပဵၼ်သမႃႇထိၼၼ်ႉၼႃႇ ၸွင်ႇၸႂ်ႈ။ ၸင်ႇဝႃႈ ပေႃးမီးသတိ ပေႃးၼႆၸိုင် ၽြႃးပဵၼ်ၸဝ်ႈဝႃႈ သမ်ႇမႃႇသူ ယၢၼ်ၵႆၵဝ် 300 ယူႇ သၼႃႇ 300 လၵ်းၵေႃႈ တူဝ်သူၵႆၵဝ်ၵေႃႈ ၸႂ်သူၸမ်ၵဝ်ယူႇ ၼႆဝႃႈ။ ၵမ်းၼႆႉ ႁဝ်းၵႂႃႇထႅင်ႈဢၼ်ၼိုင်ႈၼေႃႈ။ ၵမ်းၼႆႉ ဢသမႃႇႁိတေႃး ဢမ်ႇမီးသမႃႇထိဝႃႈၼႆ။ ၵူၼ်းၼႆႉ ပေႃးဢမ်ႇမီးသမႃႇထိ ပေႃးၼႆၸိုင် ႁဵတ်းသင်ၵေႃႈ မၼ်းၶႅမ်ႉလႅပ်ႈ ယေႃးၵီႇႁဝ်းၶဝ်။ ၵူၼ်းမီးသမႃႇထိၼႆႉ တူဝ်ၼိမ်လႄႈ ၸႂ်ၼိမ် မၼ်းမိူၼ်ၵၼ် ၸွင်ႇမိူၼ်ၵၼ်ၼႃႇ။ မၢင်ၸိူဝ်း တူဝ်တႄႉၼိမ် တီႈပိူၼ်ႈၸႂ်ၼႆႉ မိူဝ်ႈလီ မိူဝ်ႈႁႃသွၵ်ႈၸွမ်း ၶဵင်ႇမူၵ်ႈၶဵင်ႇဝၢၼ်ႇ တီႈႁိူၼ်းၵေႃႈမီးလူး ၸွင်ႇၸႂ်ႈဢမ်ႇၸႂ်ႈ။ တူဝ်တႄႉၼိမ် ၸႂ်မိူဝ်းႁွပ်ႇလုၵ်ႈႁွပ်ႇလၢၼ် တီႈႁိူၼ်းၸွင်ႇမီးဢႃႈ မီးဢႃႈ မီး တႄႉဝႃႈ ဢၼ်ၼႆႉပဵၼ်ၵူၼ်းတူဝ်ၼိမ်ၵူၺ်း မၼ်းဢမ်ႇၸႂ်ၼိမ် ပေႃးဝႃႈမၼ်းမီးသမႃႇထိ ၸႂ်ႈႁိုဝ်။ ၵေႃႈၼႆ ၵူၼ်းမီးသမႃႇထိ ဢၼ်ဝႃႈၼႆႉ မၼ်းတေလၢတ်ႈသင်ၵေႃႈ ဢမ်ႇပေႃးၽိတ်း ၸႂ်ႈႁိုဝ်လႃႇ။ မၼ်းဝူၼ်ႉႁေ ၸင်ႇလၢတ်ႈ၊ မၼ်းသတိ မီးသမႃႇထိ ၸႂ်ၼိမ် ၸင်ႇလၢတ်ႈ။ ယဝ်ႉၵေႃႈ ႁဵတ်းၵၢၼ်သင်ၵေႃႈလႆႈ တႅတ်ႈတႅတ်ႈတေႃးတေႃး ၵမ်းလဵဝ်။ ၵူၼ်းမီးသမႃႇထိၼႆႉ ႁဵတ်းၵၢၼ်သင်ၵေႃႈ တႅတ်ႈတႅတ်ႈတေႃးတေႃး ၵမ်းလဵဝ်။ မၼ်းႁဵတ်းၵၢၼ်သင်ၵေႃႈ ၶႅမ်ႉၶႅမ်ႉလႅပ်ႈလႅပ်ႈ ယဝ်ႉယဝ်ႉတူဝ်ႈတူဝ်ႈ တႅတ်ႈတႅတ်ႈတေႃးတေႃး ၵူၼ်းမီးသမႃႇထိၼႆႉ။ ပေႃးဢမ်ႇ ၵူၼ်းမီးသမႃႇထိၼႆႉ ႁဵတ်းၵၢပ်ႈဢွင်ႇၵၢပ်ႈပဵၼ် ဢၼ်ပႆႇယဝ်ႉ ၶႂ်ႈႁဵတ်းထႅင်ႈဢၼ် ဢၼ်ပႆႇယဝ်ႉ ၶႂ်ႈႁဵတ်းထႅင်ႈဢၼ် ယဝ်ႉသမ်ႉၶႅမ်ႉၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၵူၼ်းမီးသမႃႇထိ မီးသမႃႇထိၼႆႉ တူၺ်း ယေႃးၵီႇၶဝ် ထွတ်ႇၶႅပ်းတိၼ် တီႈ ယၢင်ႇၼႆလႄႈ တီႈသၢင်ႇဝၢင်ႇလႄႈ။ ပေႃးဝႃႈ ၵူၼ်းမီးသမႃႇထိၼႆႉ ပေႃးပႆၶိုၼ်ႈမႃးၼႆႉ မႃးထွတ်ႇၶၢပ်ႈၵၼ်ဝႆႉ။ ပေႃးၵူၼ်းမီးသမႃႇထိၼႆႉ ၶွင်လႅၼ်ႈဢဝ်ၶိုၼ်ႈမႃးၼႃႇ ထိုင်လူင်းၵႂႃႇ တၢင်းပုၼ်ႉမီးၶွၼ် တၢင်းၼႆႉမီးၶွၼ် ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈၼၼ်ႉ ၸင်ႇဝႃႈ ႁဝ်းတေတႅပ်းတတ်းသင်သေမဵဝ်း ဝႃႈၼႆၸိုင်ၼႆႉ ႁဝ်းတေလႆႈမီးသမႃႇထိ ၸင်ႇလႆႈတႅပ်းတတ်းဝႃႈ။ ၸင်ႇဝႃႈ မိူဝ်ႈၸူမ်းသိူဝ်းၼႃႇလႃႈၵေႃႈ ယႃႇပေတႅပ်းတတ်း၊ မိူဝ်ႈႁဝ်းၸႂ်လမ်ဢွၵ်ႇၼႃႇလႃႈၵေႃႈ ယႃႇပေတႅပ်းတတ်းဝႃႈ ၸၢင်ႈၽိတ်းဝႃႈ။ ၸင်ႇဝႃႈ တေလႆႈ ၸူမ်းၵေႃႈ ယႃႇႁႂ်ႈၸူမ်းပူၼ်ႉတီႈ၊ ၸႂ်လမ်တေႃးသဢွၵ်ႇၵေႃႈ ယႃႇပေႁႂ်ႈမီးၼႆ ႁဝ်းမီးသမႃႇထိ ႁဝ်းတေတႅပ်းတတ်းၼႃႈၵၢၼ်ၼႆႉ ႁဝ်းၸင်ႇတေတႅပ်းတတ်းလွႆးလွႆး။ ပေႃးပဵၼ်ၸိူင်ႉၼၼ်ၵွၼ်ႇၼႆ မၼ်းလႃႈလီႈၽိတ်းၼႆဝႃႈ။ ၸင်ႇဝႃႈ ႁဝ်းတေလႆႈမီးသမႃႇထိ၊ တေလႆႈမီးသင်ၵေႃႈ တေလႆႈမီးသမႃႇထိ။ မၢင်ၸိူဝ်း ယေႃးၵီႇၶဝ်တႄႉ ၼင်ႈႁူႇ ၸႂ်သမ်ႉမီးတီႈ မီးတီႈ ၸွင်ႇၶႅမ်ႉမႃး။ မိူၼ်ၵၼ်ဝႃႈၸွမ်း ၼင်ႈသေဝူၼ်ႉယူႇ ငဝ်သူႇသူႇ ႁွင်ႉပူႇၵဝ်ႉယေႃးၵီႇ။ ပဵၼ်ယေႃးၵီႇသင်၊ ယေႃးၵီႇၵဝ်ႉ။ မိူဝ်ႈၵႆႈပဵၼ်ယေႃးၵီႇသင်၊ ဢၼ်ဢွၼ်တၢင်းၼႃႇ။ သမ်ႉပေႃးပဵၼ်ၵူၼ်းၼႆႉ ဢၼ်ၼေႃႈ။ တႄႉဝႃႈ တေလႆႈမီးသမႃႇထိ၊ တေလႆႈမီးသင်ၵေႃႈ။ တႄႉဝႃႈ ႁဝ်းတေလႆႈဢဝ်ၸႂ်ႁဝ်းမႃးဝႆႉတီႈႁူးၶူႈၼင် ႁႂ်ႈတူၺ်းလူမ်းၶဝ်ႈလူမ်းဢွၵ်ႇ။ ပေႃးတူၺ်းလူမ်းၶဝ်ႈလူမ်းဢွၵ်ႇယဝ်ႉၼႆ မိူဝ်ႈႁုတ်ႇၶဝ်ႈမႃးၼႆၵေႃႈ ႁူႉၸွမ်း၊ မိူဝ်ႈၶိုၼ်းထၢင်ႇဢွၵ်ႇၵႂႃႇၼႆၵေႃႈ ႁူႉၸွမ်း။ ပေႃးသမႃႇထိ ၸႂ်ႁဝ်းၼိမ် ၸႂ်ႁဝ်းဢမ်ႇဝၢင်ႇဝိူဝ်ႈယဝ်ႉၼႆ ႁႂ်ႈၶိုၼ်းဢဝ်ၸႂ်ႁဝ်းယၵ်ႉတူၺ်းၼႂ်းၶၼ်ႇထႃႇၼႆ ၸဝ်ႈသြႃႇၸွင်ႇႁေႃးဝႃႈ။ ဢၼ်ၼႆႉၼေႃႈ။ ၵေႃႈၼႆႉ ၵႂႃႇထႅင်ႈဢၼ်ၼိုင်ႈ သမ်ႉမၢႆ 7 ဝႃႈၸိူင်ႉၼၼ်ၼႃႇ။ ဢသမ်ႇပၸႃႇၼေႃး ဢမ်ႇႁူႉ ပွင်ႇဝႃႈ ၵူၼ်းဢမ်ႇမီးၺၢၼ်ႇ။ ပွင်ႇဝႃႈ ၵူၼ်းၼၼ်ႉၵေႃႈ ပေႃးႁဝ်းဢမ်ႇမီးၺၢၼ်ႇၼႆ ၼႆၵေႃႈ ႁဝ်းယုမ်ႇပိူၼ်ႈငၢႆႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းယုမ်ႇပိူၼ်ႈငၢႆႈ ၸွင်ႇပိူၼ်ႈၵႆႉလႅၼ်ႁဝ်း၊ ၵႆႉလႅၼ်ႁဝ်း။ ၸဝ်ႈသၢမ်လေႃး ပေႃႇတၢင်းၼၼ်ႉဝႃႈ ဢွၼ်ၵၼ်ဝႆႈ။ ၽြႃးပဵၼ်ၸဝ်ႈ ယုမ်ႉပေႃႇတၢင်းပုၼ်ႉဝႃႈ ဢွၼ်ၵၼ်ၵႂႃႇဝႆႈ။ ပေႃးၽြႃးတၢင်းပုၼ်ႉယုမ်ႉ လႅပ်ႈလႄႈ ၽြႃးတၢင်းႁဝ်းၼႆႉ ၸႂ်လမ်မၼ်းၵေႃႈ လူႇလူႇ ၸွင်ႇၸႂ်ႈ။ မဵဝ်းဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးသပ်ႉပိၺ်ႇၺုတၺၢၼ်ႇယဝ်ႉၼႆ ၵိလေႇသႃႇၼႆႉ ၸွင်ႇမီးယဝ်ႉ။ ပေႃးဢမ်ႇမီး ပေႃးၼႆၸိုင် ဢၼ်ဝႃႈ ဢၼ်ယုမ်ႉ ဢၼ်ၶူဝ် ဢၼ်ၸႂ်လမ် မၼ်းမီးသင်ယဝ်ႉ၊ မၼ်းပဵၼ်ပိူင်မၢၼ်ႇ ပိူင်မၢၼ်ႇၼႆယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ယုမ်ႉၵေႃႈ မိူၼ်ၼင်ႇ ၽြႃးပဵၼ်ၸဝ်ႈယုမ်ႉၼႆႉ မၼ်းမီးယူႇ မီးမိူဝ်ႈလႂ်လႂ် မိူၼ်ၼင်ႇဝႃႈ မၼ်းႁၼ်သတ်ႉတဝႃႇ သေမဵဝ်းသေမဵဝ်းၼႆ ႁၼ်ၽြႃးပဵၼ်ၸဝ်ႈယုမ်ႉႁေ ၸဝ်ႈဢႃႇၼၼ်ႇတႃႇၶဝ် ၵႆႉထၢမ်ၼႆ ယၢမ်ႈငိၼ်းၸႃႉ။ ဢၼ်ဝႃႈ ၽြႃးပဵၼ်ၸဝ်ႈၸႂ်လမ်ၼႆ ၸွင်ႇလႆႈမီးဢႃႈ။ မီး ၽြႃးပဵၼ်ၸဝ်ႈၼႆႉ ယုမ်ႉၵူဝ်ႇသူႇ ဢၼ်မေႃႁဵတ်းၼႃႈယုမ်ႉ ယုမ်ႉၼႆႉ ယူႇတီႈပယၼ်ႇၵူၼ်းႁဵတ်းဝႆႉ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းသွၼ်ၽြႃးဝႆႉ ပေႃးပဵၼ်ၽြႃးပဵၼ်ၸဝ်ႈတႄႉတႄႉ ပေႃးၼႆၸိုင် မၼ်းၸဝ်ႈတိုၼ်းမီးၼႃႈမဵတ်ႉတႃႇ တိုၼ်းယုမ်ႉယဝ်ႉ ၸႂ်ႈႁိုဝ်လႃႇ။ မိူၼ်ၸိူင်ႉၼႆတႄႉ မၼ်းၵေႃႈပဵၼ်တီႈၵူၼ်းႁဵတ်း ၵူၼ်းၶႅၵ်ႇမၼ်းၵူၺ်းလူး။ ၵူၺ်းၵႃႈ ႁဝ်းလူဝ်ႇဢဝ်ၸႂ်ႁဝ်း ထိုင်တီႈတူဝ်ၽြႃးပဵၼ်ၸဝ်ႈတႄႉတႄႉသေ ၼပ်ႉယမ် ပွင်ႇႁႃႉ။ ၼင်ႇဝႃႈ ႁဝ်းတေလႆႈမီးၺၢၼ်ႇဝႃႈ။ ပေႃးႁဝ်းဢမ်ႇမီးၺၢၼ်ႇ ပေႃးၼႆၸိုင် ပိူၼ်ႈတေလႅၼ်ႁဝ်းငၢႆႈ။ ပိူၼ်ႈတေႁဵတ်းသင်ၵေႃႈ ပိူၼ်ႈတေလႅၼ်ႁဝ်းငၢႆႈ။ ၸင်ႇဝႃႈ ပိူၼ်ႈဝႃႈၸိူင်ႉႁိုဝ်ၼႆ ပေႃးမီးသတ်ႉထႃႇတြႃးႁႅင်းယႂ်ႇသေ သမ်ႉဢမ်ႇမီးၺၢၼ်ႇ ပေႃးၼႆၸိုင် ပိူၼ်ႈၸၢင်ႈလႅၼ်ႁဝ်းငၢႆႈ။ သူလူဝ်ႇလူႇဢၼ်ၼႆႉ သူလူဝ်ႇဢၼ်ၼႆႉ ဢၼ်ၼႆႉၼႆၵေႃႈ ၸွမ်းလူႇလူင်းၵႂႃႇတႄႉတႄႉ ၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ မႅၼ်ႈတႄႉ ဢမ်ႇမႅၼ်ႈတႄႉၵေႃႈ ႁဝ်းလူႇၼႆၵေႃႈ ႁဝ်းသုမ်းၶူဝ်း။ ယေႃး ပေႃးဢမ်ႇမီးသတ်ႉထႃႇတြႃး သမ်ႉမီးၺၢၼ်ႇၼႆ သမ်ႉၵိၼ်ၸိၵ်းတွၵ်ႇၸွၵ်းပိူၼ်ႈၼႆ ၸွင်ႇၶႅမ်ႉမႃးမဵဝ်းၼႃႇ။ ဢဝ်ၺၢၼ်ႇပိၺ်ႇၺႃႇ ႁႂ်ႈမၢပ်ႇဢဝ်ပိူၼ်ႈ မႂ်ႇဢဝ်ပိူၼ်ႈ ႁဵတ်းဢၼ်ၼၼ်ႉဢၼ်ၼၼ်ႉၵေႃႈ ၸွင်ႇၶႅမ်ႉ။ ၶႅမ်ႉၼႃႇ။ ဢၼ်ၼႆႉၵေႃႈ ဢမ်ႇၶႅမ်ႉ ၸင်ႇဝႃႈ ႁဝ်းတေလႆႈမီးၺၢၼ်ႇ။ မိူဝ်ႈၵႆႈၼၼ်ႉ ဝႃႈၸိူင်ႉႁိုဝ်လႄႈ မၢႆႁႃႈၼၼ်ႉ မၢႆႁႃႈၼၼ်ႉ တေလႆႈမီးသတိၼႆႉၸႃႉ။ ဢဝ်ၸႂ်ႁဝ်းထိင်း လူမ်းၶဝ်ႈလူမ်းဢွၵ်ႇ ဢဝ်သတိႁဝ်းထိင်းၸႂ်ႁဝ်း ႁႂ်ႈၸႂ်ႁဝ်းၼိမ်။ ပေႃးၸႂ်ႁဝ်းၼိမ် ႁဝ်းမီးသမႃႇထိ ၸႂ်ႈႁႃႉ။ ပေႃးမီးသမႃႇထိယဝ်ႉ ပေႃးၼႆၸိုင် ႁဝ်းမီးၺၢၼ်ႇ။ ပေႃးမီးၺၢၼ်ႇယဝ်ႉ လူဝ်ႇယႅၵ်ႉတူၺ်းၶၼ်ႇထႃႇၼႂ်းတူဝ် သၽေႃးတြႃး ႁႃသၽေႃးတြႃးပဵၼ်လူႉၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ ႁဝ်းတေလႆႈမီးၺၢၼ်ႇၼႆဝႃႈ ယေႃးၵီႇၵေႃႈ ပေႃးဢမ်ႇမီးၺၢၼ်ႇၼႆ မၼ်းလၢႆ ပေႃးမီးၺၢၼ်ႇၼႆ ဢမ်ႇမေႃလိၵ်ႈ ၸၢင်ႈၸၢင်ႈသူင်ႇလိၵ်ႈၸူးၵၼ်ၼႃႇ ယေႃးၵီႇၵေႃႈ။ ၸဝ်ႈလႆႈလူ ၸဝ်ႈလႆႈထွမ်ႇၼႂ်းသႃႇပေႇႁေႃးပျေႃးပွႆးမၢၼ်ႈဢၼ်ၼိုင်ႈ။ လုင်းဝၢၼ်ႈၼႆႉလႄႈ လုင်းဝၢၼ်ႈၼႆႉ ၶႃႈဢမ်ႇမေႃလိၵ်ႈ ၶႃႈတေတႅမ်ႈသူင်ႇလိၵ်ႈၸူးၵၼ်မႃး။ ဝၢင်း လၢၼ်ၸၢႆး လၢၼ်ၸၢႆး မႂ်းတေၵႂႃႇဝၢၼ်ႈပုၼ်ႉႁႃႉၼႆ ၸႂ်ႈဢေႃႈ။ ပေႃးၼႆ ၵဝ်တေသူင်ႇလိၵ်ႈပၼ်မႂ်းၼႆ ၶႃႈဢမ်ႇမေႃလိၵ်ႈ ၵေႃႉၼၼ်ႉၵေႃႈဢမ်ႇမေႃ ၵေႃႉၼႆႉၵေႃႈဢမ်ႇမေႃ တႅမ်ႈၶႄႉတေ တူပ်ႉတူပ်ႉပႆသူင်ႇၵႂႃႇ ၶီႇလူင်းမႃးၵႂႃႇ ၵွၵ်းၵႅၵ်ႉ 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 ၵႂႃႇ ၼင်ႇၵႂႃႇၼႆႉ လၢၼ်မၼ်း ၸွင်ႇၶုၵ်းၸႂ်လႆႈဝႃႈ ပူႇၶႃသွင်ၵေႃႉၼႆႉ ဢမ်ႇမေႃလိၵ်ႈႁေၵေႃႈ သမ်ႉႁဵတ်းသူင်ႇလိၵ်ႈၸူးၵၼ်ၼႃႇၼႆၼႆႉ မၼ်းၸင်ႇမႃးၽုၺ်ႇတူၺ်းဝႃႈ မႃးၽုၺ်ႇတူၺ်းၼႆႉ မီးၸမ်ႈ 2 မဵတ်ႉႁေ ႁဵတ်းႁၢင်ႈလိူၼ်လွင်ႈဝႆႉဢၼ်ၼိုင်ႈ သမ်ႉၶိုၼ်းၸမ်ႈထႅင်ႈ 2 မဵတ်ႉႁေ သွႆးႁၢင်ႈဝူဝ်းတူဝ်ၼိုင်ႈ ၵေႃႈၼႆႉ ၶိုၼ်းၸမ်ႈထႅင်ႈ 2 မဵတ်ႉႁေ သမ်ႉၶိုၼ်းၸၼ်ႁၢင်ႈတူၼ်ႈထၢၼ်ႁေ သမ်ႉၶိုၼ်းၸမ်ႈ 2 မဵတ်ႉႁေ သမ်ႉၶိုၼ်းႁဵတ်းႁၢင်ႈမေႃႈၶဝ်ႈႁေ ၵေႃႈၼႆႉ ၶိုၼ်းၸမ်ႈ 2 မဵတ်ႉႁေ သမ်ႉၶိုၼ်းႁဵတ်းၸိူင်ႉသုမ်ႉ ႁဵတ်းၸိူင်ႉယုင်ႇသႅင်ႁေ ယဝ်ႉ မၼ်းမႃးတူၺ်းၼႃႇ ဢမ်ႇႁူႉတီႈပွင်ႇၼႆႉ ၵေႃႈၼႆႉ ဢဝ်ယိုၼ်ႈၵႂႃႇၸူး ဢၼ်ပဵၼ်ၵူၼ်းႁေႃလူင်းမႃး လုင်းႁဝ်းလူတူၺ်းယဝ်ႉ ၶႃႈတေဢမ်ႇမေႃလူၼႆႉ မႃးလူၼႆႉ ၵေႃႈဢမ်ႇႁူႉယဝ်ႉၼႆႉ ၵေႃႈၼႆႉ မၼ်းၵေႃႈထိုင်လူင်းမႃး ၽႅဝ်မႃးတီႈဝၢၼ်ႈ ပူႇႁဝ်း ၸွင်ႇယူႇႁိူၼ်းၼႃႇ ယူႇဢိူဝ်ႈ ပူႇႁဝ်းသူင်ႇလိၵ်ႈမႃးတီႈလုင်း ပူႇႁဝ်းဢိူဝ်ႈ ၵဝ်မွင်းႁိုင်ၼႃႇ လိၵ်ႈမႃးၼၼ်ႉၼႆဝႃႈ မၼ်းဝႃႈ ၵူၼ်းဢမ်ႇမေႃလိၵ်ႈၵၼ် ထမ်ႇမသူင်ႇၸူးၵၼ်ၼႆႉ ၵဝ်မွင်းၼႃႇၼႆႉ လူတူၺ်းလူးဝႃႈ တေမႃးတူၺ်းၶွင် ဢေႃႈ ဢၼ်ၼႆႉ လိူၼ်လွင်ႈ 2 ၶမ်ႈ တေမႃးလႄႇၵေႃႈဝႃႈၼႆ လိူၼ်လွင်ႈလၢႆၶႃႈ လိူၼ်လွင်ႈ 2 ၶမ်ႈ တေမႃးလႄႇၵေႃႈဝႃႈၼႆ ငိၼ်းၶၢဝ်ႇဝႃႈ ပိူၼ်ႈၶၢႆဝူဝ်း တေမႃးသိုဝ်ႉဝူဝ်းသွင်တူဝ်ဝႃႈ ႁဝ်းမႃးလႆႈထႅင်ႈဝႃႈ ၵေႃႈၼႆ ဢၼ်တူၼ်ႈထၢၼ်ႇၼႆႉၼႃႇ ပူႇ မၼ်းဝႃႈ မၼ်းတေမႃးလိုဝ်ႈၼႆႉ ဢၼ်တၢင်းၼႃႈၼႆႉ မၼ်းၸမ် 2 ဝၼ်းၼႆႉ မၼ်းတေမႃးလိုဝ်ႈၵေႃႈ လႆႈ 2 ဝၼ်းၼႆႉ ၵႂႃႇၵိၼ်ၼမ်ႉထၢၼ်ႇၸွမ်းၵၼ်ၵႂႃႇၼႆ။ ပေႃးၼႆ ဢၼ်မေႃႈၶဝ်ႈၼႃႇ မၼ်းတေမႃးၵိၼ်ၶဝ်ႈႁႂ်ႈၶႅၵ်ႇၵဝ်ဝႃႈ မၼ်းဝႃႈၼေႃႈ။ ပေႃးၼႆ ဢၼ်ႁၢင်ႈယုင်ႇသႅင်ၼႆႉလူး မႃးၵေႃႈ ယင်း ပေႃးထႅင်ႈဢိတ်း ဝၢၼ်ႈႁဝ်းၼႆႉ မၼ်းတေမီးၽွႆးၽြႃး မၼ်းဝႃႈ တေပႆၵႂႃႇတူၺ်းၸၢတ်ႈတူၺ်းသႅင် ႁႂ်ႈၵႆႉမိူဝ်းၼႆဝႃႈ။ ၸင်ႇဝႃႈ ဢမ်ႇမီး ဢမ်ႇမေႃလိၵ်ႈၵေႃႈ ပေႃးမီးၺၢၼ်ႇၼႆ ၸၢင်ႈတႅမ်ႈလႆႈၶႃႈ ဢမ်ႇၸၢင်ႈတႅမ်ႈဝႃႈ။ သူပၢၼ်းယႂ်ႇ တႅမ်ႈသူင်ႇသူၸဝ်ႈဢွၼ်ႇၼႃႇ ယွၼ်ႉၸဝ်ႈဢွၼ်ႇ ပေႃးမေႃလူႇ။ ၸင်ႇဝႃႈ ႁဝ်းတေလႆႈမီးၺၢၼ်ႇ တေလႆႈမီးဢၼ်ၵေႃႈ တေလႆႈမီးၺၢၼ်ႇ။ ၵေႃႈၼႆ ႁဝ်းၵႂႃႇထႅင်ႈဢၼ်ၼိုင်ႈ ၵေႃႈၼႆ မၢႆပႅတ်ႇ ၵေႃႈၼႆၶႃႈ ဝိပန္ဒစိတ်တေႃး ဝိပန္ဒစိတ်တေႃးၼႆႉ ၸိူင်ႉႁိုဝ်လႃႇၼႆ ၸႂ်တူင်ႉတဵၼ်ႈ ၸႂ်တူင်ႉတဵၼ်ႈ ၸႂ်ၽူင်ႉပိဝ် ၸဝ်ႈၵျေႃႇၶဝ် ပေႃးၵူၼ်းၸႂ်ၽူင်ႉၸႂ်ပိဝ် ၸႂ်တူင်ႉၸႂ်တဵၼ်ႈ ၸႂ်ဢမ်ႇၼိမ်သဝ်း ပေႃးၼႆၸိုင် မၼ်းႁႅင်းၵေႃႈ မၼ်းၶႅမ်ႉလႅပ်ႈ မၼ်းၶိုၼ်ႈယႂ်ႇ ၸႂ်ႈႁိုဝ်လႃႇ။ မၢင်ၸိူဝ်းၼႆႉ ပေႃးတူဝ်လႄႈၸႂ်ဢမ်ႇၸပ်းၵၼ်ၼႆ ဢၼ်ႁဝ်းၶႂ်ႈလၢတ်ႈသမ်ႉပဵၼ်မဵဝ်း ဢၼ်ဢွၵ်ႇသူပ်းၵႂႃႇသမ်ႉပဵၼ်မဵဝ်း ၸွင်ႇပဵၼ်ဢမ်ႇပဵၼ်ဢႃႈ။ မဵဝ်းၼၼ်ႉၼႆ ၸႂ်တူင်ႉတဵၼ်ႈ ၸႂ်ဢူၼ်ႈဢွၼ်ႇ ၸိူဝ်းၼႆႉၼႆ မၼ်းလႆႈ ႁဝ်းတေလႆႈမီးၸႂ်သင်လႃႇ ႁဝ်းတေလႆႈမီးၸႂ်ၵႅၼ်ႇၶႅင်ဝႃႈ တေလႆႈမီးသင်ၵေႃႈ လႆႈမီးၸႂ်ၵႅၼ်ႇၶႅင်။ ပေႃးၸႂ်ဢူၼ်ႈ ပေႃးမီးၸႂ်ဢူၼ်ႈဢွၼ်ႇ ၸႂ်ၽူင်ႉၸႂ်ပိဝ် ပေႃးမီးၸႂ်ဢူၼ်ႈၼႆၵေႃႈ ပိူၼ်ႈပေႉၵိၼ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈၼႆ ပေႃးၸႂ်ႁဝ်းဢမ်ႇၼိမ် ၸႂ်ႁဝ်းဢမ်ႇၼိမ်ဢမ်ႇသဝ်း ၸႂ်ၽူင်ႉၸႂ်ပိဝ် ၸႂ်တူင်ႉၸႂ်တဵၼ်ႈ ပေႃးၼႆၵေႃႈ ႁဝ်းႁဵတ်းၵၢၼ်တြႃးၵေႃႈ မၼ်းၵေႃႈဢမ်ႇလႆႈ။ ပေႃးယူႇၼႂ်းလေႃးၵ ပေႃးၸႂ်ဢူၼ်ႈဢွၼ်ႇၼႆၵေႃႈ ဢၼ်ၵေႃႈ ႁဝ်းဢူၼ်ႈဢွၼ်ႇၼႆၵေႃႈ ပိူၼ်ႈႁူႉႁၼ်တီႈယုပ်ႈယွမ်းႁဝ်း ပိူၼ်ႈၸၢင်ႈပေႉၵိၼ်ႁဝ်း ပိူၼ်ႈၸၢင်ႈလူလၢႆႁဝ်း။ ၸင်ႇဝႃႈ ပေႃးႁဝ်းဢမ်ႇမီးၸႂ်ၵႅၼ်ႇၶႅင် ပေႃးၼႆၸိုင် တႃႇတေမႃးၵၢၼ်တြႃးၵေႃႈ ဢမ်ႇၸၢင်ႈလူး။ ၵဝ်ၶႂ်ႈၵႂႃႇ ၵူဝ်ယေႃးၵႃႇ ၵဝ်ၵႂႃႇပေႃႈ ဢမ်ႇႁတ်းမႃး ၸွင်ႇတေၸၢင်ႈမႃး။ ဢမ်ႇၸၢင်ႈမႃး။ ၵဝ်ၼႆႉ ၵဝ်မီးလူမ်းႁူင်ထူင်ၶဝ်ၸဵပ်းဝႆႉ ပေႃးဢမ်ႇလႆႈၵိၼ်ၶဝ်ႈၶမ်ႈၼႆ ၵူဝ်ၵဝ်တွင်ႉၵဝ်ၸဵပ်းၼႆၵေႃႈ ဢမ်ႇႁတ်းမႃးၼႆၵေႃႈ ၸွင်ႇမီး မီးဢႃႈ။ မီးဢိူဝ်ႈ။ ၸိူင်ႉၼႆ မၢင်ၸိူဝ်းဝႃႈ ၵဝ်ဢမ်ႇၼင်ႈလႆႈယဝ်ႉ ၶႃၵဝ်ၶတ်းဢိူဝ်ႈ ၼႆၵေႃႈ ပေႃးၸႂ်ႁဝ်းဢမ်ႇၵႅၼ်ႇၶႅင်ၼႆၵေႃႈ မၼ်းဢမ်ႇၸၢင်ႈမႃးလႆႈ။ ပေႃးၸႂ်ၵႅၼ်ႇၶႅင်ၼႆ ပိူၼ်ႈၼင်ႇႁိုဝ် ၵဝ်ၼင်ႇႁိုဝ်ၼႆၵေႃႈ မႃးလႆႈႁႃႉ ဢမ်ႇမႃးလႆႈဢႃႈ။ တႄႇဝႃႈ မၢႆပႅတ်ႇၼႆႉ မၢႆပႅတ်ႇၼႆႉ ၽြႃးပဵၼ်ၸဝ်ႈဝႃႈ ၵူၼ်းၸႂ်ဢူၼ်ႈဢွၼ်ႇ ဝိပၼ်ႇၼၸိတ်ႉတေႃႇ ၵူၼ်းၸႂ်ဢူၼ်ႈဢွၼ်ႇ မီးၸႂ်ၵႅၼ်ႇၸႂ်ၶႅင် ယူႇၼႂ်းလေႃးၵၵေႃႈ ဢမ်ႇၶိုၼ်ႈယႂ်ႇ ၵၢၼ်တြႃးၵေႃႈ မၼ်းဢမ်ႇႁဵတ်းလႆႈ။ ၸွင်ႇဝႃႈ ၵူၼ်းၸိူင်ႉၼၼ် ပေႃးၼႆၸိုင် သမ်ႉဝႃႈ ပေႃးမီးၸႂ်ၸိူင်ႉၼၼ် ပေႃးယၢမ်းၼႂ်းလေႃးၵၵေႃႈ ဢမ်ႇၶိုၼ်ႈယႂ်ႇ ႁဵတ်းၵၢၼ်ထမ်ႇမၵေႃႈ ဢမ်ႇလႆႈ။ တႄႇဝႃႈ ၵူၼ်းမဵဝ်းၼၼ်ႉ သမ်ႉမႃးယိပ်းၸဵင်ႇသၢင်ႇၵၢၼ်းၵဝ်ၽြႃးပဵၼ်ၸဝ်ႈ သမ်ႉမႃးယိပ်းသူၼ်းၵဝ်ၽြႃးပဵၼ်ၸဝ်ႈ တူဝ်သူၸမ်ၵဝ်ၵေႃႈ ၸႂ်သူၼႆႉ မၼ်းၵႆၵဝ်ၼႃႇ။ ပေႃးမီးၸႂ်ၵႅၼ်ႇၶႅင် မီးၸႂ်ႁတ်းႁၢၼ် ပေႃးၼႆၸိုင် ၼႂ်းလေႃးၵၵေႃႈၵျႃႉ ၼႂ်းထမ်ႇမၵေႃႈၵျႃႉ ႁၢမ်ႈၵျႃႉ ၵျႃႉ။ ၼႂ်းလေႃးၵၵေႃႈၶိုၼ်ႈယႂ်ႇ ၼႂ်းထမ်ႇမၵေႃႈၶိုၼ်ႈယႂ်ႇ ပေႃးၼႆတႄႉၵေႃႈ ၽြႃးပဵၼ်ၸဝ်ႈဝႃႈ သမ်ႉမႃးတူဝ်သူၵႆၵဝ် ယၢၼ်လၢႆပၢၵ်ႇယူႇသၼႃႇၵေႃႈ ၸႂ်သူၼႆႉ မၼ်းၸမ်ၵဝ်ယူႇ ၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ ၵမ်းလိုၼ်းသုတ်းမၼ်း ၵမ်းလိုၼ်းသုတ်းမၼ်း မၢႆၵဝ်ႈတႄႉဝႃႈ ပႃႇၵတိၼ်ႇတရေႇ ဢိၼ်ႇတရေႇထၢင်ႇသႅင်ႈ တေလႆႈမီးဢိၼ်ႇတရေႇ တေလႆႈမီးသင်ၵေႃႈ သင်ဝႃႈ ယေႃးၵီႇဢၼ်ဝႃႈၼႆႉ တေလႆႈသိုဝ်ႈယူဝ်းႁႂ်ႈၶိူင်ႈတၢင်းပိူၼ်ႈၼပ်ႉယမ် တေလႆႈသိုဝ်ႈယူဝ်းႁႂ်ႈၶိူင်ႈတၢင်းပိူၼ်ႈယုမ်ႇယမ် တေလႆႈၶတ်းၸႂ်ႁႂ်ႈၶိူင်ႈတၢင်းပိူၼ်ႈထၢင်ႇယႂ်ႇ တေလႆႈသိုၼ်ႈသႂ်ႁႂ်ႈၶိူင်ႈတၢင်းပိူၼ်ႈၼပ်ႉယမ်ၼႆ။ ပေႃးၼႆ ယေႃးၵီႇဢၼ်ဝႃႈၼႆႉ လူဝ်ႇယူႇမိူၼ်ယေႃးၵီႇဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ လူဝ်ႇယူႇမိူၼ်ယေႃးၵီႇဢေႃႈ။ ၵေႃႈၼႆ လွင်ႈလၢတ်ႈလွင်ႈၸႃၵေႃႈ လူဝ်ႇမိူၼ်ယေႃးၵီႇ၊ လွင်ႈၵႂႃႇလွင်ႈပႆၵေႃႈ လူဝ်ႇမိူၼ်ယေႃးၵီႇ၊ လွင်ႈယူႇလွင်ႈသဝ်းၵေႃႈ လူဝ်ႇမိူၼ်ယေႃးၵီႇ။ ၵေႃႈၼႆ ႁဝ်းၸင်ႇမႃးႁွင်ႉ ငိူဝ်ႉငိူဝ်ႉငၢၵ်ႈ ၸွင်ႇလႅပ်ႈဢႃႈ။ ပေႃးၵႂႃႇလႅၼ်ႈ ပုၵ်ႉပုၵ်ႉပၵ်ႉပၵ်ႉ ၸွင်ႇလႅပ်ႈဢႃႈ။ မၼ်းလႅပ်ႈ။ ၶူဝ်သဵင်ႁုၼ်ႉသဵင်ၵူဝ် ပေႃးပူၼ်ႉၵၢၼ်ပူၼ်ႉၵျွင်းပူၼ်ႉႁူဝ်သိၼ်ၼႆ ၸွင်ႇလႅပ်ႈဢႃႈ။ ဢမ်ႇလႅပ်ႈ။ ႁဝ်းတေလႆႈမီးဢိၼ်ႇတရေႇၼႆဝႃႈ။ ႁဝ်းတေလႆႈမီးဢိၼ်ႇတရေႇၼႆႉ ၸင်ႇဝႃႈ ပေႃးမီးဢိၼ်ႇတရေႇ ပေႃးၼႆတႄႉၵေႃႈ မၼ်းၵိုင်ႇလႅပ်ႈယေႃးၵီႇၼႆၵေႃႈ ပိူၼ်ႈၵေႃႈၼပ်ႉယမ်ႁဝ်း၊ ႁဝ်းၵေႃႈလူဝ်ႇၶတ်းၸႂ်ႁႂ်ႈမၼ်းမိူၼ်ယေႃးၵီႇၼႆ။ ပေႃးမီးဢိၼ်ႇတရေႇ ပေႃးၼႆၸိုင် ႁဝ်းယူႇၼႂ်းဝၢၼ်ႈၼႂ်းသူၼ်ၵေႃႈ ပေႃးမီးဢိၼ်ႇတရေႇၼႆ ပိူၼ်ႈၼပ်ႉယမ်ႁဝ်းဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈၼႆ ပေႃးႁဝ်းၶဝ် ဢႃႇယု 60 70 ၸိူဝ်းၼႆႉ ယူႇၼႂ်းဝၢၼ်ႈၵေႃႈ မီးဢိၼ်ႇတရေႇႁႄ ဢမ်ႇၵႃးၵႃးဝႃးဝႃး ယူႇၸွမ်းၼင်ႇၵူၼ်းလူင် ဝႃႈၼႆၸိုင် ပိူၼ်ႈႁဵတ်းသင်ၵေႃႈ ပိူၼ်ႈတိူင်ႇပၢင်ႇႁဝ်းဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းၶိုၼ်ႈမိူဝ်းလႄႇႁိူၼ်းပိူၼ်ႈၵေႃႈ ပိူၼ်ႈၸႂ်ႉၶိုၼ်ႈတၢင်းၼိူဝ်ၵမ်းလႄႈဢေႃႈ၊ ၶိုၼ်ႈတၢင်းၼိူဝ်ၶႃႈလႄႈ ပေႃႈထဝ်ႈ၊ ၶိုၼ်ႈတၢင်းၼိူဝ်ၶႃႈလႄႈ လုင်း၊ မႃးၼင်ႈတၢင်းၼိူဝ်ၶႃႈလႄႈ ပိူၼ်ႈဝႄႈပၼ်တၢင်းႁဝ်းဢေႃႈ။ ပေႃးႁဝ်းဢမ်ႇမီးဢိၼ်ႇတရေႇ ၵေႃႈၼႆ ပဵၼ်ၵူၼ်းထဝ်ႈ တိုၵ်ႉၶႂ်ႈႁႂ်ႈၵဝ်းထူၼ်ႈ လၢတ်ႈၵႂၢမ်း လၢတ်ႈၵႂၢမ်းသမ်ႉ ပေႃးဢမ်ႇႁူႉတီႈပွင်ႇတီႈပဵဝ် ပေႃးၼႆၼႆႉ တေႃႈမၼ်းသွင်ႇၵိၼ်ႁဝ်း၊ ၸွင်ႇပိူၼ်ႈၼပ်ႉယမ်ႁဝ်း၊ ဢမ်ႇၼပ်ႉယမ်ႁဝ်း။ ၵူၼ်းၵေႃႉၼၼ်ႉထဝ်ႈၼႃႇ၊ ဢေႈ မၼ်းၵိူတ်ႇႁိုဝ်ၼႆ ထဝ်ႈဝႆႉႁိုဝ်၊ မၼ်းႁႅင်းဢေႃႈ။ ပေႃးၸိူင်ႉၼၼ် ၸွင်ႇၶႅင်ႇ ၶိုၼ်ႈၵႂႃႇၼိူဝ်ႁိူၼ်းပိူၼ်ႈ တူၺ်းတူၺ်း ၼင်ႈလႄႈ မၼ်းၼႆယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ဢသၢၵ်ႈႁဝ်းမီးႁဝ်း 70 ဝႃႈၼႆ တိုၵ်ႉဢဝ်တဝ်ႈဢၼ်ၶတ်းယၢင်ႇၵေႃႈ ပၼ်ႇဝိုဝ်ႇ ပၼ်ႇဝိုဝ်ႇၸွမ်းၵိဝ်ႇမူတ်းၼႆလႄႈ ၸွင်ႇၶႅမ်ႉယဝ်ႉၼႃႇ။ မၼ်းၶႅမ်ႉၼေႃႈ။ ၸင်ႇဝႃႈ ႁဝ်းတေလႆႈမီးဢိၼ်ႇတရေႇဝႃႈ ယေႃးၵီႇႁဝ်းၶဝ် ႁဝ်းၵေႃႈတေလႆႈမီးဢိၼ်ႇတရေႇၼေႃႈ။ တႄႇယေႃးၵီႇမၢင်ၸိူဝ်းၼႆႉ ဢိၼ်ႇတရေႇတႄႉမီးယူႇ ၵူၺ်းၶိၼ်ႁဵတ်းဢဝ်ၸူဝ်ႈၵႅပ်ႉၼႆၼၼ်ႉၼႆႉ ႁႅင်းၵေႃႈ ၶိၼ်ႁဵတ်းဢဝ်ၸူဝ်ႈၵႅပ်ႉၼႆႉ ပေႃးၶႃႈယင်းပႆသၢင်းၵျၢၼ်ႇမႃးၼႆႉ ယေႃးၵီႇၵေႃႈပႆတၢင်းပုၼ်ႉမႃး ၵေႃႉၼႆႉသမ်ႉၶိုၼ်းပႆတၢင်းၼႆႉၶႃႈ လၵ်းလၢတ်ႈတေႃႇၵၼ် ၸဝ်ႈၶဝ်သမ်ႉႁၼ် မိူၼ် လႄႈသင် မိူၼ်ပဵၼ်လႅင်းၵူၼ်းၼႆႉၼႆႉ ပႆၵႂႃႇ သူမႃးလၢႆၼၢႆး ၵေႃႉဢမ်ႇတၼ်းတွပ်ႇ ပူၼ်ႉလူင်းၵႂႃႇ။ ပေႃးၶိုၼ်းပဵၼ်မႃး ႁဝ်းမႃးႁႃၼၢႆး ပူၼ်ႉၵႂႃႇ ႁဵတ်းၼႆ မဵဝ်းၼၼ်ႉၼေႃႈ ၸွင်ႇၶႅမ်ႉ။ ပေႃးပဵၼ်မဵဝ်းၼၼ်ႉၼႆႉ ယေႃးၵီႇမဵဝ်းၼၼ်ႉ သမ်ႉပဵၼ်ယေႃးၵီႇသင် ဢွၼ်ၵၼ်ဝႃႈၸွမ်း ပႆဢုပ်ႇတေႃႇၼႃႈ ၶိုၼ်းယၢၼ်ၽႃႈ ႁွင်ႉဝႃႈမူတ်ႉယေႃးၵီႇ ပႆဢုပ်ႇတေႃႇၼႃႈ ၶိုၼ်းယၢၼ်ၽႃႈ ႁွင်ႉဝႃႈမူတ်ႉယေႃးၵီႇ။ ယေႃးၵီႇသင်ၼေႃႈ၊ ယေႃးၵီႇမူတ်ႉဝႆႉၼေႃႈ။ မဵဝ်းဝႃႈမူတ်ႉၼႆႉ ပေႃးတူင်လုၵ်ႉတၢင်းပုၼ်ႉမႃး တူင်လုၵ်ႉတၢင်းၼႆႉၵႂႃႇၼႆ ၸွင်ႇၶဝ်တေႃးႁူဝ်ၵၼ်ၼႃႇ၊ တေႃး လူင်းၵႂႃႇ ၵူႈတူဝ် ၵူႈတူဝ်ၼၼ်ႉၼႃႇၼႃႇ။ ပေႃးယေႃးၵီႇၶဝ်ႁဵတ်းၸိူင်ႉၼၼ်လႄႈ ၸွင်ႇၶႅမ်ႉ ဢမ်ႇၶႅမ်ႉ။ ႁဝ်းၽႂ်သၢင်ႈ ၽႂ်သၢင်ႈၵႅၼ်ႇၵေႃႈ တေလႆႈၽႂ်ႁႂ်ႈမီးဢိၼ်ႇတရေႇ၊ ႁဝ်းၼင်ႈတြႃးၵေႃႈ တေလႆႈၼင်ႈႁႂ်ႈမၼ်းမီးဢိၼ်ႇတရေႇ၊ ႁဝ်းၵိၼ်ၶဝ်ႈမီးတႃႇၶဝ်ႈၵေႃႈ လူဝ်ႇၵိၼ်ႁႂ်ႈမၼ်းမီးဢိၼ်ႇတရေႇၼႆ ၸင်ႇဝႃႈ မၼ်းၸင်ႇၶိုင်လႆႈလႅပ်ႈယေႃးၵီႇ။ မၢႆၵဝ်ႈၼႆႉ ပႃႇၵ ဢိၼ်ႇတရေႇ ဢိၼ်ႇတရေႇထၢင်ႇသႅင်ၼႆႉ ပေႃးမီးဢိၼ်ႇတရေႇၼႆႉ မႄႈထဝ်ႈယူႇၼႂ်းဝၢၼ်ႈၵေႃႈ ပိူၼ်ႈၼပ်ႉယမ်၊ ပေႃႈထဝ်ႈယူႇၼႂ်းဝၢၼ်ႈၵေႃႈ ပိူၼ်ႈၼပ်ႉယမ်၊ ၼႂ်းလေႃးၵၵေႃႈၸႃႉ ၼႂ်းထမ်ႇမၵေႃႈ ႁၢင်ႈလီယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးဢမ်ႇမီးဢိၼ်ႇတရေႇတႄႉ ၼႂ်းလေႃးၵၵေႃႈ ပိူၼ်ႈဢမ်ႇသၢင်ႈၵိၼ်ႁဝ်း၊ ၼႂ်းထမ်ႇမၵေႃႈ ပိူၼ်ႈဢမ်ႇၼပ်ႉယမ်ႁဝ်း။ ၸွင်ႇၸႂ်ႈ ဢမ်ႇၸႂ်ႈ။ တႄႇဝႃႈ ၵူၼ်းဢၼ်မီးဢိၼ်ႇတရေႇၼၼ်ႉ ပေႃးၼႆၸိုင် ၵူၼ်းမီးဢိၼ်ႇတရေႇၼၼ်ႉ ပေႃးၼႆၸိုင်ၼႆႉ သမ်ႉဝႃႈ ယၢၼ်ၵႆၽြႃးပဵၼ်ၸဝ်ႈ လၢႆပၢၵ်ႇယူႇသၼႃႇၵေႃႈ တူဝ်ႁဝ်းၵႆၽြႃးပဵၼ်ၸဝ်ႈၵေႃႈ ၸႂ်ႁဝ်းၸမ်ၽြႃးပဵၼ်ၸဝ်ႈယူႇၼႆ။ မိူဝ်ႈၼႆႉ ၸဝ်ႈမႃးလၢတ်ႈၵႂႃႇၼႆႉ မီးလၢႆမဵဝ်းၼႆႉ မီးၵဝ်ႈမဵဝ်း။ မီးလၢႆမဵဝ်းၵေႃႈ မီးၵဝ်ႈမဵဝ်းၼေႃႈ။ မၢႆၼိုင်ႈ ဢပိၵ်ႉၸႃႇ ဢပိၵ်ႉၸႃႇ ၸႂ်ဢၼ်ၶႂ်ႈလႆႈၶူဝ်းၶွင်လၢႆပိူၼ်ႈ ၸွင်ႇၸႂ်ႈ။ ၵေႃႈၼႆ မၢႆသွင် သမ်ႇယေႃးၸိၼ်ႇ ၸႂ်သပႅၼ်း ၸႂ်ႈၼေႃႈ။ ၵေႃႈၼႆ မၢႆသၢမ် ၸႂ်တေႃးသ ၸႂ်ႈၼေႃႈ။ ၵေႃႈၼႆ မၢႆသီႇ ၸႂ်ဢၼ်ၶႂ်ႈယႃႉၵဝ်းပိူၼ်ႈ။ မၢႆႁႃႈ ၵူၼ်းမီးသတိ။ မၢႆႁူၵ်း ၵူၼ်းမီးသမႃႇထိ။ မၢႆၸဵတ်း ၵူၼ်းမီးၺၢၼ်ႇ။ မၢႆပႅတ်ႇ ၵူၼ်းၸႂ်ဢုၼ်ႇဢွၼ်ႇ ၵူၼ်းၸႂ်တူင်ႉတဵၼ်ႈ ၵူၼ်းၸႂ်ဢမ်ႇၵႅၼ်ႇၶႅင်။ မၢႆၵဝ်ႈ ၵူၼ်းမီးဢိၼ်ႇတရေႇ။ ၼႂ်းဢၼ်ၼႆႉ ပေႃးၼႆၸိုင် ၼႂ်းၵဝ်ႈပိူင်ၼႆႉ သင်ဝႃႈမီးၼႂ်းၸႂ်ႁဝ်း ပေႃးၼႆ သမ်ႉဝႃႈႁဝ်းယိပ်းၸဵင်ႇသၢင်ႇၵၢၼ်းၽြႃးပဵၼ်ၸဝ်ႈ သမ်ႉဝႃႈယိပ်းသုၼ်ႈၽြႃးပဵၼ်ၸဝ်ႈ တူဝ်ႁဝ်းၵႆၽြႃးပဵၼ်ၸဝ်ႈၵေႃႈ တူဝ်ႁဝ်းၸမ်ၽြႃးပဵၼ်ၸဝ်ႈၵေႃႈ ၸႂ်ႁဝ်းၵႆၽြႃးပဵၼ်ၸဝ်ႈၼႃႇ ၼႆဝႃႈ။ သင်ဝႃႈမၢႆၼိုင်ႈ ႁဝ်းဢမ်ႇမီးၸႂ်ၶႂ်ႈလႆႈၶူဝ်းၶွင်လၢႆပိူၼ်ႈ ၸႂ်ႈႁိုဝ်။ ၵေႃႈၼႆ မၢႆသွင် ႁဝ်းဢမ်ႇမီးၸႂ်သမ်ႇယေႃးၸိၼ်ႇသပႅၼ်းႁႅင်း။ မၢႆသၢမ် ႁဝ်းၸႂ်တေႃးသဢေႇ။ မၢႆသီႇ ႁဝ်းဢမ်ႇမီးၸႂ်ၶႂ်ႈယႃႉၵဝ်းပိူၼ်ႈ။ မၢႆႁႃႈ ႁဝ်းမီးသတိ။ မၢႆႁူၵ်း ႁဝ်းမီးသမႃႇထိ။ မၢႆၸဵတ်း ႁဝ်းမီးပိင်ႇၺႃႇ ႁဝ်းမီးၺၢၼ်ႇ။ မၢႆပႅတ်ႇ ႁဝ်းၸႂ်ၶႅၼ်ႇၶႅင်။ မၢႆၵဝ်ႈ ႁဝ်းမီးဢိၼ်ႇတရေႇၼႆ။ ပေႃးႁဝ်းမီးၵဝ်ႈမဵဝ်းၼႆတႄႉၵေႃႈ ပေႃးဢၼ်ၶႅမ်ႉဢၼ်လီမႃးၼႆ ပေႃးႁဝ်းမီး ပေႃးၼႆၸိုင် ယူႇၼႂ်းလေႃးၵၵေႃႈ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ၼႆႉ ယူႇၼႂ်းထမ်ႇမၵေႃႈ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ပေႃးႁဝ်းမီးၸိူင်ႉၼႆတႄႉ ႁဝ်းယၢၼ်ၵႆၽြႃးပဵၼ်ၸဝ်ႈၵေႃႈ တူဝ်ႁဝ်းၵႆၽြႃးပဵၼ်ၸဝ်ႈၵေႃႈ ၸႂ်ႁဝ်းၸမ်ၽြႃးပဵၼ်ၸဝ်ႈၼႃႇ ၼႆ။ ယေႃးၵီႇႁဝ်းၵေႃႈ တင်းမူတ်းတင်းသဵင်ႈ ၸွမ်းၼင်ႇၸဝ်ႈမႃးမေႃလၢတ်ႈမိူဝ်ႈၼႆႉ ဢမ်ႇၸႂ်ႈဝႃႈ မိူဝ်ႈယူႇၼႂ်းပၢင်တြႃးၼႆႉၵူၺ်း၊ ပေႃးဝႃႈသၢႆမိူဝ်းတၢင်းႁိူၼ်းတၢင်းယေးၼႆၵေႃႈ ပေႃးႁဝ်းမေႃယူႇမေႃသဝ်း ပေႃးၼႆၵေႃႈ ၼႂ်းလေႃးၵၵေႃႈ မၼ်းၶႅမ်ႉ၊ ၼႂ်းထမ်ႇမၵေႃႈ မၼ်းႁၢင်ႈလီယဝ်ႉ ၸႂ်ႈၼေႃႈ။ လႄႈ ၸင်ႇဝႃႈ ၵုသူဝ်ႇတၢင်းလီ ဢၼ်ႁဝ်းလႆႈမႃးမဵတ်ႉတႃႇတြႃး မိူဝ်ႈတၼ်းဝၼ်းမိူဝ်ႈၼႆႉ မီးယႂ်ႇမီးၼမ် တၢၼ်ႇႁိုဝ်ၼႆၵေႃႈ ဢၼ်ပဵၼ်ၸဝ်ႈတႃႇၼၶဝ် လႆႈမႃးလူႇတၢၼ်း ၶဝ်ႈၼမ်ႉသွမ်းပၢၼ်းၼၼ်ႉလႄႈသင် လႆႈၸိုဝ်ႈတႃႇၼၵုသူဝ်ႇ စေတၼႃႇ ဢၼ်လႆႈမႃးပႂ်ႉ ၸဝ်ႈတၼ်း ၸုမ်းဝေႇဝိသႃႇၶဝ် လႆႈမႃးလုမ်းလႃးၽြႃးပဵၼ်ၸဝ်ႈ လုမ်းလႃးသင်ႇၶႃႇၸဝ်ႈ လုမ်းလႃးယေႃးၵီႇ ၽူႈႁဵတ်းၵၢၼ်တြႃးၶဝ် လႆႈၸိုဝ်ႈဝေႇဝိသႃႇၵုသူဝ်ႇ စေတၼႃႇ ဢၼ်လႆႈမႃးပႂ်ႉပႃးသိၼ်ထမ်းပႅတ်ႇပႃးၼၼ်ႉ လႆႈၸိုဝ်ႈသီႇလၵုသူဝ်ႇ စေတၼႃႇ၊ ဢၼ်လႆႈမႃးထွမ်ႇထမ်းတြႃးၼႆႉၸမ်ႉ လႆႈၸိုဝ်ႈထမ်ႇမသဝၼၵုသူဝ်ႇ စေတၼႃႇ၊ ဢၼ်ၸဝ်ႈလႆႈမႃးမဵတ်ႉတႃႇတြႃးၼႆႉ လႆႈၸိုဝ်ႈထမ်ႇမတေႇသၼႃႇၵုသူဝ်ႇ တေႇသၼႃႇတီႈၼႆႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈမၼ်းႁွပ်ႇႁွင်ႈယုယွင်ႈဢဝ်ႁဝ်းၶႃႈ တင်းမူတ်းတင်းသဵင်ႈ ႁႂ်ႈလႆႈလွတ်ႈသၢင်းၵၢင်းသေ ၽေးၵူႈမဵဝ်းမဵဝ်း ဢၼ်ႇတရၢႆႇၵူႈပိူင်ပိူင် ယေႃးၵႃႇၵူႈသမ်ႇသႅၼ်းပိူင်သေလႄႈ ႁႂ်ႈႁဝ်းၸဵဝ်းထူပ်းၸဵဝ်းၺႃး တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇ တြႃးဢွၼ်ႁွတ်ႈၼိပ်ႉပၢၼ်ႇၼၼ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။